ၵမ်းၼႆႉ ၼႂ်းၼႃႈတီႈ RCSS ၼႂ်းၼႃႈတီႈ RCSS မိူင်းတႆးပွတ်းၸၢၼ်းၼႃႇ ဝႃႈၼႆလႄႈၼေႃႈ တၢင်းၼႃႈတီႈမိူင်းတႆးပွတ်းၸၢၼ်းၼႆႉ သိုၵ်းယၢင်းလႅင်ၵေႃႈ ၶိုၼ်ႈမႃးထႅင်ႈၼႃႇ။ ၵမ်းၼႆႉ သိုၵ်း PDF ၵေႃႈ ၶိုၼ်ႈမႃးထႅင်ႈ။ ၵမ်းၼႆႉ သိုၵ်းထၼု ၶိုၼ်ႈမႃးထႅင်ႈၼႃႇ။ လိူဝ်ၼၼ်ႉၵေႃႈ မီးပႃးတင်းသိုၵ်းမၢၼ်ႈ။ ၵမ်းၼႆႉ ယၢင်းလႅင်ၵေႃႈ မိပ်ႇမႃးထႅင်ႈတၢင်းၼႆႉ ယၢင်းလႅင်ၼႆႉၵေႃႈ မိပ်ႇမႃးထႅင်ႈတၢင်း ၶိုၼ်ႈမႃးတၢင်းမိူင်းပၢႆး ၽၢႆၶုၼ်ၼေႃႈ ယဝ်ႉၵေႃႈ ၶိုၼ်ႈမႃးတၢင်းသီႇသႅင်ႇ ႁူဝ်ပူင်းၼႃႇ သိုၵ်းယၢင်းလႅင် ဢၼ်ပဵၼ် PDF ယၢင်းလႅင်ၶႃႈၼေႃႈ။ တၢင်းၼၼ်ႉၵေႃႈမႃး ၵမ်းၼႆႉ ဢၼ်လႆႈၶဝ်ႈမႃး သမ်ႉမႃးတၢင်းၵွင်ႉမိူင်း ဢၼ်လႅၼ်လိၼ်ထႆးၼႆႉၵေႃႈ သိုၵ်းယၢင်းလႅင်ၵေႃႈ မႃးၼႃႇ ဢမ်ႇၸႂ်ႈဝႃႈ တေလႆႈႁၢင်ႈႁႅၼ်းၼႂ်းတိုၵ်းၶဝ်ၵေႃႈ ပေႃးဝႃႈမၼ်းတႃႇတေႁပ်ႉမိုဝ်းဝၼ်းတၢင်းၼႃႈၼႆႉ မၼ်းပဵၼ်လႆႈၵႃႈ သင်ၸိူဝ်ႉဝႃႈ မၼ်းမီး RCSS ၸုမ်းလဵဝ်ၵေႃႈ ဢမ်ႇပဵၼ်လႆႈ တႃႇတေႁပ်ႉမိုဝ်း လၢႆလၢႆၽၢႆႇၼေႃႈ။ သင်ဝႃႈမၼ်းမီးႁႅင်းၼႆ ပိူၼ်ႈတေဢမ်ႇႁတ်းၶူဝ်းၶဵဝ် ၶူဝ်းလၢႆး မီးႁႅင်းၵေႃႈ ပိူၼ်ႈတေတိုၵ်းၶူဝ်းလၢႆးဢႃႈ ၼႆၼႃႇ။ ဝၼ်းတၢင်းၼႃႈၼႆႉ ၵူၺ်းၵႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ႁႅင်းၸုမ်းလႂ်ၵေႃႈ မၼ်းပႆႇမီးႁႅင်းလႄႈ မၼ်းပႆႇၸၢင်ႈတိုၵ်းမွၵ်ႈၵႃႈၼၼ်ႉၵူၺ်းၼႃႇ။ မၼ်းၸင်ႇဝႃႈ ပႃႇတီႇမႂ်ႇသုင်ၸိုင်ႈတႆး တင်း TNLA တိုၵ်းၵၼ်ၼႃႇ လၢႆလၢႆၸၢဝ်းၶိူဝ်းၼၼ်ႉ ၶဝ်ၶႂ်ႈလႆႈမိူင်းၼၼ်ႉ ၶဝ်ဢမ်ႇၸႂ်ႈၵႂႃႇယွၼ်းမၢၼ်ႈၶႃႈ၊ ၶဝ်ဢမ်ႇၸႂ်ႈၵႂႃႇႁိမ်ဢဝ်တီႈမၢၼ်ႈၶႃႈၼႃႇ၊ ၶဝ်ႁိမ်တီႈတႆး။ ၵူၺ်းၵႃႈ မိူင်းတႆးမၼ်းပဵၼ်မၢၼ်ႈဢုပ်ႉပိူင်ႇ၊ ၵူၺ်းဝႃႈ ၶဝ်လိုပ်ႈမၢၼ်ႈလႆႈၵေႃႈ ပေႃးဝႃႈၶဝ်လႆႈဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵမ်းၼႆႉ တႆးသမ်ႉယင်းတိုၵ်ႉမီးတပ်ႉသိုၵ်းတႆး တိုၵ်ႉယူႇဝႆႉလႄႈ မၢၼ်ႈၵေႃႈသမ်ႉတိုၵ်းၼႃႇ။ ၵမ်းၼႆႉ သမ်ႉဝႃႈ တိုၵ်ႉဝႃႈပဵၼ်မိူင်းတႆးၼႆႉ တႃႇတေလႆႈမိူင်းတႆးၵႂႃႇပဵၼ်ပိုၼ်ႉတီႈၶွင်ၶဝ် တီႈၶဝ်သဝ်းယူႇၼၼ်ႉ တေလႆႈႁိုဝ် ၶဝ်ၵေႃႈတေလႆႈႁူမ်ႈႁွမ်းၵၼ်ၼႆလႄႈ တိုၵ်းပႅတ်ႈတႆး မိူၼ်ၸိူင်ႉၼင်ႇၶဝ်ႁူမ်ႈႁွမ်းၼႆ တိုၵ်းပႅတ်ႈမၢၼ်ႈၼၼ်ႉၵေႃႈ မၼ်းတေၵႂႃႇလၢႆးၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ဝႃႈ ၶူဝ်းလၢႆးၵေႃႈ တိုၼ်းယုမ်ႇလႆႈ၊ ၶူဝ်းၶဵဝ်ၵေႃႈ တိုၼ်းယုမ်ႇလႆႈၼႆ သိူဝ်သွင်တူဝ်ၼႆႉ ၵမ်းၼႃႇ ပေႃးၶႃႈၵုမ်ႇၶူပ်းၵၼ် ၸိူင်ႉႁိုဝ်မႃးၵေႃႈယဝ်ႉ ထမ်ႈတီႈၶႃႈယူႇၼၼ်ႉ ပိူၼ်ႈတိုၼ်းႁိမ်ဢႃႈၼႃႇ၊ ပိူၼ်ႈတိုၼ်းႁိမ်ဢႃႈ။ ၸိူင်ႉၶူဝ်းလၢႆးၼႆႉ ပိူၼ်ႈမႃးၵူႈၽၢႆႇ၊ ၸိူင်ႉၶူဝ်းၶဵဝ် ပိူၼ်ႈမႃးၵူႈၽၢႆႇၶႃႈလူး။ ၽၢႆႇတၢင်းၶူဝ်းၶဵဝ် တေမီးတပ်ႉသိုၵ်းၶၢင်၊ တေမီးတပ်ႉသိုၵ်းၵူဝ်းၵၢင်ႉ၊ တေမီးတပ်ႉသိုၵ်းပျီႇတူႉၸိတ်ႉ၊ တပ်ႉသိုၵ်းမၢၼ်ႈ၊ တပ်ႉသိုၵ်းဝႃႉ၊ တပ်ႉသိုၵ်းယၢင်ႇၼႆႉ မိူၼ်ၸိူင်ႉၼင်ႇ ၶၢင်ၶဝ်ၼႆႉ ယၶႅင်ႇၶဝ်ၼႆႉ TNLA ၶဝ်ၼႆႉ ၶဝ်ၵေႃႈမီးဝႆႉၵူႈၽၢႆႇၶႃႈၼႃႇ။ ၶဝ်ၸိူဝ်းၼႆႉ ပေႃးဝႃႈၶဝ်ဢၢၼ်းၶႂ်ႈလႆႈၸႄႈမိူင်း ဢၢၼ်းၶႂ်ႈလႆႈပိုၼ်ႉတီႈၼႆၼႆႉ ၶဝ်တေလႆႈႁိုဝ် ၶဝ်တေလႆႈႁူမ်ႈၵၼ်ၼႂ်းတိုၵ်းပႅတ်ႈတႆးၶႃႈၼႃႇ၊ တေလႆႈႁူမ်ႈၵၼ်ၼႂ်းတိုၵ်းပႅတ်ႈသိုၵ်းတႆးၶႃႈ။ ပေႃးဝႃႈတိုၵ်းပႅတ်ႈသိုၵ်းတႆးၼႆၼၼ်ႉ ဢမ်ႇၸႂ်ႈဝႃႈတေတိုၵ်းသိုၵ်းၵူၺ်းၼႃႇ။ မိူၼ်ၸိူင်ႉၼင်ႇ ၵူၼ်းမိူင်းၼႂ်းပိုၼ်ႉတီႈၼႆႉ ပဵၼ်ၸၢဝ်းၶိူဝ်းၵေႃႈယဝ်ႉ တေလႆႈႁဵတ်းသိုၵ်းၶဝ်ဢႃႈ၊ ပေႃးသူဢမ်ႇႁဵတ်းၵေႃႈပၢႆႈဢႃႈၼႃႇ။ ပၢႆႈၵႂႃႇယူႇၶူဝ်းၶဵဝ် ၶူဝ်းၶဵဝ်တေလဵင်ႉလႆႈၶႃႈၼႆႉ၊ ဢမ်ႇပႃးတိုၵ်းႁႂ်ႈလွၵ်းၼႃးၵႂႃႇလႆႈၸွမ်းလူး၊ ၶူဝ်းၶဵဝ်ၵေႃႈဢမ်ႇလဵင်ႉလႆႈၼႃႇ။ ၵမ်းၼႆႉ ပေႃးဝႃႈၶူဝ်းၶဵဝ်ဢမ်ႇလႆႈသိုၵ်း ဢမ်ႇလႆႈၶွၼ်ႇ ၶူဝ်းၶဵဝ်ဢမ်ႇလႆႈၶိုၼ်း ႁဵတ်းႁိုဝ်ၶိုၼ်းၽိုတ်ႉဢဝ်တီႈယူႇ ဢမ်ႇၸၢင်ႈႁႂ်ႈၽိုတ်ႉဢဝ်ၼႃႇ။ တိုၼ်းတေလႆႈသုမ်းတၢင်းၵၢၼ်မိူင်း သုမ်းတၢင်းၵၢၼ်သိုၵ်း၊ ပေႃးတိုၵ်းၵၼ်မႃးၵေႃႈ တိုၼ်းသုမ်းထႅင်ႈၼႃႇ။ ၶူဝ်းလၢႆးၵေႃႈ ၺၢၼ်း ၶူဝ်းလၢႆးၵေႃႈ မိူၼ်ၵၼ်ၼႃႇ။ မိူဝ်ႈလဵဝ်ၼႆႉ ၵူႈၸၢဝ်းၶိူဝ်း မိူၼ်ၸိူင်ႉၶဝ်ဝႃႈ ဝႅတ်ႉဝႆႉၶူဝ်းလၢႆး ၵူႈၸၢဝ်းၶိူဝ်း ဝႅတ်ႉဝႆႉၶူဝ်းၶဵဝ်ဢႃႈၼႃႇ။ တပ်ႉသိုၵ်းတႆးသွင်ၸုမ်းၼႆႉ ထုၵ်ႇဝႅတ်ႉမူတ်းဢႃႈၼႃႇ။ ႁဵတ်းသင်လႄႈဝႃႈၼၼ်ၼႃႇၼႆႉ ႁဝ်းတူၺ်းၶႃႈလႄႈ UWSA ၶဝ် တပ်ႉသိုၵ်းဝႃႉ UWSA ၶဝ်ၼႆႉ ၵူႈၽၢႆႇၽၢႆႇ ၶဝ်ယူႇဝႆႉမူတ်းဢႃႈၼႃႇ မိူင်းတႆးပွတ်းၸၢၼ်းၼႆႉၼႃႇ။ ဢၼ်တႃႇတေႁွပ်ႈ RCSS ၼၼ်ႉ ၶဝ်ၵေႃႈယူႇဝႆႉ၊ ဢၼ်ယူႇ ဢၼ်တႃႇတေႁွပ်ႈဝႆႉ SSPP ၶဝ်ၵေႃႈယူႇဝႆႉဢႃႈၼႃႇ။ ၽွင်းဝႃႈတႆး တပ်ႉသိုၵ်းတႆးၼႆႉ မၼ်းယူႇၼႂ်းဝူင်းလွမ်ႉၵူႈၽၢႆႇဢႃႈၼႃႇ။ သဵၼ်ႈတၢင်းဢွၵ်ႇမၼ်းၼၼ်ႉ ပေႃးတႃႇတေဢွၵ်ႇလႆႈၶိုၼ်းၼၼ်ႉ ၶႃတိုၼ်းလူဝ်ႇလႆႈမီးႁႅင်း ၶိုၼ်းၽိုတ်ႉဢဝ်ၶိုၼ်းၼႃႇ။ ပေႃးဢုပ်ႇၵၼ်လႆႈၵေႃႈ ပဵၼ်ဢူၺ်းလီၵၼ်ၵႂႃႇ၊ ပေႃးဢမ်ႇဢုပ်ႇၵၼ်လႆႈၵေႃႈ တီႈတေလႆႈၸႂ်ႉၵွင်ႈၵၢင်ႇသေၵႄႈၼၼ်ႉၵေႃႈ ၸမ်ပဵၼ်ၵေႃႈ တေလႆႈၸႂ်ႉၶိူင်ႈၵွင်ႈၵၢင်ႇသေၵႄႈၵႂႃႇယဝ်ႉ။ တေပဵၼ်ၸိူင်ႉၼၼ်ၶႃႈ ဝၼ်းတၢင်းၼႃႈၼႃႇ။ ၵူၺ်းၵႃႈ ဢမ်ႇၸႂ်ႈၶၢဝ်းယၢမ်း မၼ်းဢမ်ႇၸႂ်ႈၶၢဝ်းယၢမ်းၼႆႉၼႃႇ။ ႁဵတ်းသင်လႄႈၶႃႈဝႃႈၼၼ်ၼႃႇ မိူဝ်ႈလဵဝ်ၼႆႉ ၶိူဝ်းလႂ်ၵေႃႈယဝ်ႉၼႃႇ မၼ်းတိုၵ်ႉမီးႁႅင်းၶဵင်ႇတႃႉသိုၵ်းမၢၼ်ႈၵူၺ်းၼႃႇ၊ ပႆႇမီးႁႅင်းတႃႇတေလိုပ်ႈလမ်းပႃးတႆးလႆႈၼႃႇ။ ၵူၺ်းၵႃႈ ပေႃးဝႃႈတႆးဢမ်ႇမီးႁႅင်းႁဵတ်းၼႆလႄႈ ပေႃးႁဵတ်းၸိူင်ႉၼႆလႄႈ တႆးၼႆႉ တႃႇတေမီးႁႅင်းၼႆႉ ဢမ်ႇပဵၼ်လႆႈၼႃႇ။ ပေႃးဝႃႈမၼ်းၸႂ်ႈဝႃႈ ၼႂ်းၼႃႈတီႈၶူဝ်းၶဵဝ်မႃးဢုပ်ႉပိူင်ႇ ဝႃႈၶူဝ်းၶဵဝ်ၼႆႉ တိုၼ်းတေဢမ်ႇလႆႈပေႉၵိၼ်ၵူၼ်းမိူင်း ယဝ်ႉၵေႃႈ တိုၼ်းတေဢမ်ႇလႆႈဢဝ်ဢူၺ်းလီၶူဝ်းၶဵဝ်ၼၼ်ႉ မႃးပေႉၵိၼ်ၵူၼ်းမိူင်း။ ပေႃးၶူဝ်းၶဵဝ်ႁဵတ်းလႆႈၼႆၼႆႉ ၵူၼ်းမိူင်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ထၢင်ႇႁၢင်ႈယူႇ ထၢင်ႇႁၢင်ႈသဝ်းၼႃႇ၊ ထၢင်ႇႁၢင်ႈၽႄၸိူဝ်ႉၽႄၶိူဝ်းႁဝ်းလႆႈ၊ ထၢင်ႇႁၢင်ႈၵႅတ်ႇၶႄၽိင်ႈငႄႈၽိင်ႈထုင်းႁဝ်းလႆႈၼႃႇ။ မိူဝ်ႈလဵဝ်ၼႆႉ ၵူၼ်းမိူင်းႁဝ်းၼႆႉ မၼ်းမီးသင်ၵေႃႈလူး၊ ဢၼ်တႃႇတေမႃးၵႅတ်ႇၶႄပၼ်ၵူၼ်းမိူင်းၼႆႉ မၼ်းမီးသင်လႃႇ။ ပေႃးၸုမ်းလႂ်ယွၼ်းၶဝ်ႈမႃးၵေႃႈပၼ်ၶဝ်ႈ၊ ၸုမ်းလႂ်ယွၼ်းငိုၼ်းမႃးၵေႃႈပၼ်ငိုၼ်းၼႆႉ ဢဝ်ၶဝ်ႈဢဝ်ငိုၼ်း ပၼ်ပိူၼ်ႈယူႇဝႆႉ၊ ပၼ်ပိူၼ်ႈလႄႈ ပိူၼ်ႈတိုၵ်ႉပၼ်ႁဝ်းယူႇဝႆႉၼႃႇ။ ပေႃးဝႃႈၵူၼ်းသင်ယွၼ်းသိုၵ်းၵေႃႈ သူဢမ်ႇပၼ်၊ ယွၼ်းၶဝ်ႈၵေႃႈ သူဢမ်ႇမႅင်ႇ၊ ၵဵပ်းၶွၼ်ႇၵေႃႈဢမ်ႇလႆႈ ဝႃႈၼႆၸိုင် ပိူၼ်ႈတေပွႆႇႁဝ်းဝႆႉသင်ၶႃႈ။ ၼႂ်းမိူဝ်ႈႁဝ်းဢမ်ႇမီးတပ်ႉသိုၵ်းႁဝ်း တႃႇတေၵႅတ်ႇၶႄယဝ်ႉ ပိူၼ်ႈၵေႃႈဢမ်ႇပွႆႇႁဝ်းဝႆႉၶႃႈ။ ယွၼ်ႉမိူဝ်ႈလဵဝ်ၼႆႉၼႆႉ ပိူၼ်ႈၼႆႉ ပိူၼ်ႈဢဝ်လၢႆး ဢဝ်ၼမ်ႉယဵၼ် ဢဝ်ၼမ်ႉၵတ်းၼႆႉ လူပ်ႈဢဝ်ၼႃႇ ၼင်ႇႁိုဝ်မၼ်းတေယဵၼ်လူင်း။ တႆးၼႆႉ ပေႃးဝႃႈ လၢႆးလႂ်ၵေႃႈဢမ်ႇလႆႈဢၼ်ၼႆႉၼႆႉ ပိူၼ်ႈတေၸႂ်ႉလၢႆးမႆႉၶႅင်ဢႃႉ လၢႆးၵႅမ်ႈဢႃႉၼႃႇ မၼ်းတေၵိူတ်ႇၶိုၼ်ႈဢႃႉ။ တူၺ်းၶႃႈလႄႈ ႁဝ်းၶႃႈမႃးတူၺ်း UWSA ၶဝ်မႃးၼၼ်ႉၼႆႉ ပေႃးဝႃႈၶဝ် မိူဝ်ႈၶဝ်ပႆႇၵုမ်းထိင်းလႆႈၼၼ်ႉ ၶဝ်မႃးပေႉၵိၼ်ၼႃႇ ၶဝ်မႃးပေႉၵိၼ်ႁႂ်ႈပိူၼ်ႈၵူဝ်။ ပေႃးဝႃႈၶဝ်ၵုမ်းထိင်းလႆႈလီလီယဝ်ႉၼႆ ၶဝ်လူတ်းယွၼ်ႇလွင်ႈၵုမ်းထိင်း လွင်ႈတဵၵ်းတဵင်ၶဝ်ၼၼ်ႉ လူတ်းၼႆ ၵူၼ်းမိူင်းၵေႃႈႁတ်းယူႇႁတ်းၵိၼ်။ ၵမ်းလိုၼ်းမႃး ၵူၼ်းမိူင်းၵေႃႈပၼ်ႁႅင်းၶဝ် ပဵၼ်ၸႂ်ၶဝ်ၵႂႃႇၵေႃႈ မီးၼမ်တႄႉတႄႉၶႃႈၼႃႇ။ ဢၼ်ၼႆႉၵေႃႈ ၶဝ်ဢဝ်လွၵ်းလၢႆး ဢဝ်ၼမ်ႉယဵၼ်ၼမ်ႉၵတ်းလူပ်ႈဢဝ်ၼႃႇ။ မိူဝ်ႈၸၢမ်းမၼ်းလႆႈဢဝ်မႆႉၶႅင်ၼႆႉ တၢပ်ႇဢဝ်ၼႃႇ။ ႁဝ်းယင်းတိုၵ်ႉၶႂ်ႈမီးၸိူဝ်ႉၸၢတ်ႈၸိူဝ်ႉၶိူဝ်းႁဝ်းယူႇ ၵိုၵ်းၵမ်ႇၽႃႇဝႆႉၼႆၸိုင် မၼ်းၵႃႈတေလႆႈႁူမ်ႈၵၼ်ႁဵတ်းၵၢၼ်ၵူၺ်း ဢမ်ႇၽွမ်ႉၵၼ်ပဵၼ်ၸုမ်းလဵဝ်ၵေႃႈ ၵႃႈတေလႆႈႁူမ်ႈၵၼ်ႁဵတ်းၵၢၼ်။ ၼႂ်းၼႃႈတီႈၶူဝ်းၶဵဝ်ယိုတ်းထိုင်ၵုမ်းတိင်းၵုမ်းၵမ်လႆႈယဝ်ႉၼႆ ၶူဝ်းၶဵဝ်ၵေႃႈလူဝ်ႇပႅတ်ႈ ပၢႆးဝူၼ်ႉဢၼ်မိူၵ်ႈ ဢၼ်တဵၵ်းတဵင်ၵူၼ်းမိူင်းၼၼ်ႉ လူဝ်ႇပႅတ်ႈၼႃႇ။ ႁႂ်ႈၵူၼ်းမိူင်းၼႆႉၸူမ်းသိူဝ်း ႁၼ်ၼႃႈသူ ႁႂ်ႈၵူၼ်းမိူင်းၶႂ်ႈလဵင်ႉၶဝ်ႈလဵင်ႉၽၵ်း ႁၼ်ၼႃႈသူယဝ်ႉ ႁႂ်ႈၵူၼ်းမိူင်းၼႆႉမီးလွင်ႈဢုၼ်ႇၸႂ်ၼႃႇ။ ဢၼ်ၼႆႉ ၶူဝ်းၶဵဝ်ၵေႃႈ ၽၢၵ်ႇပၼ်သိုၵ်းၶူဝ်းၶဵဝ်ၶဝ်ၵူႈၵေႃႉၵေႃႉၼႃႇ။ ဢမ်ႇဝႃႈၸၼ်ႉၸဝ်ႈသိုၵ်း တေႃႇထိုင်ၸၼ်ႉသိုၵ်းႁၢၼ်ၼႃႇ။ ပေႃးဝႃႈ ၶူဝ်းၶဵဝ်ၼႆႉ မၢင်ပွၵ်ႈၵေႃႈ မၼ်းၵေႃႈပဵၼ် ၶဝ်ဝႃႈ တႃႇယႃႇၶၢၼ်ႇၼႃႇ မၼ်းၸင်ႇဝႃႈ မၼ်းၺႃးဢူၺ်းလီမၼ်း ႁဵတ်းပဵၼ်ၵႂႃႇ။ ၵူၺ်းၵႃႈ ပိူၼ်ႈမႃးၸင်းၼႆႉ ပိူၼ်ႈၸင်းဢူၺ်းလီမၼ်း ပိူၼ်ႈၸင်းတူဝ်မၼ်းၼႃႇ။ ဢၼ်ၼၼ်ႉၵေႃႈ မၼ်းၵေႃႈလႆႈထူပ်းမႃး မိူဝ်ႈလဵဝ်ၼႆႉ ဢၼ်ႁူႉၵေႃႈ မၼ်းၵေႃႈလႆႈႁူႉဢဝ်ၼၼ်ႉၶႃႈၼေႃႈ၊ ဢၼ်ပႆႇႁူႉၵေႃႈ မၼ်းၵေႃႈလႆႈမီးဢႃႈၼႃႇ။ ဝႃႈမိူဝ်ႈလဵဝ်ၼႆႉၼႆႉ ၶူဝ်းၶဵဝ်ၼႆႉ မၼ်းဢမ်ႇၸႂ်ႈဝႃႈ မိူၵ်ႈမႃးၸဵမ်မိူဝ်ႈပၢၼ်လႂ်ၵေႃႈၼႃႇ၊ မၼ်းတိုၵ်ႉတေႃႇႁႃမႃးမိူၵ်ႈဢဝ် မိူဝ်ႈမၼ်းဢဝ်ပိူၼ်ႈမႃးယူႇတၢင်းၼႂ်းၼႆႉၵေႃႈၼႃႇ။ ပေႃးဢမ်ႇႁဵတ်း ပိူၼ်ႈဢမ်ႇယုမ်ႇမၼ်းၶႃႈလႄႈၼႃႇ။ ပေႃးမၼ်းဢမ်ႇႁဵတ်း ပိူၼ်ႈဢမ်ႇယုမ်ႇမၼ်းၼႃႇ။ ၵွပ်ႈၼႆ ပေႃးမၼ်းဢမ်ႇႁဵတ်း ပိူၼ်ႈၵေႃႈၵႂႃႇႁဵတ်း ၵေႃႈပိူၼ်ႈၵေႃႈၼႄးသႂ်ႇမၼ်းၼႃႇ ၼႃႇ။ မိူဝ်ႈလၢႆသိပ်းပီပူၼ်ႉမႃးၼႆႉ ၶဝ်ၵေႃႈယူႇၵတ်းၵတ်းယဵၼ်ယဵၼ်ယူႇ ႁင်းၵူၺ်းၶဝ် ၶဝ်ၵေႃႈဢမ်ႇၸႂ်ႈဝႃႈ ႁႃပေႉၵိၼ်ၵူၼ်းမိူင်းၵေႃႈၼႃႇ၊ ၵူၼ်းမိူင်းဢမ်ႇၸႂ်ႈၵူဝ်ၶဝ်ၵေႃႈ မၼ်းၵေႃႈပွၵ်ႈလႆႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင်လႃႇၼႆ ၶႄႇၼႆႉ မႃးယူႇတၢင်းၼႂ်းၶဝ်ၼမ်ဢႃႈ။ တႄႉဝႃႈ ၶဝ်ပေႉၵိၼ်ၸိူဝ်ႉၶိူဝ်းတႆး တႆးၵေႃႈၸင်းၶဝ်ဢႃႈ။ ဝႃႈၶဝ်လႅၵ်ႈလၢႆႈ လႆႈလွၵ်းလၢႆႈပၢႆးဝူၼ်ႉ လၢႆးႁဵတ်းသၢင်ႈၸိူဝ်းၼႆႉၼႆႉ ၸိုဝ်ႈသဵင်ၶဝ်ၵေႃႈ တေလီမႃးၶိုၼ်းယူႇၼႃႇ။ ၶဝ်ၵေႃႈထိုင်လႂ် ယူႇတီႈလႂ်ၵေႃႈ ႁႂ်ႈၵူၼ်းမိူင်းၼႆႉ မီးလွင်ႈဢုၼ်ႇၸႂ်ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မိူၼ်ၸိူင်ႉၶူဝ်းလၢႆး ၶူဝ်းလၢႆးၼႆႉ ႁဝ်းမႃးတူၺ်းဢႃႈ ထၢမ်ဝႃႈ ၶူဝ်းလၢႆးမႃးၸွႆႈသင်ၵူၼ်းဝၢၼ်ႈၵူၼ်းမိူင်းလႃႇၼႆ ၵႄႈၼႃႇၵေႃႈ မၼ်းမွၵ်ႈမႃးၸွႆႈထႆ ထႆၼႃးၼႆ ထူၺ်ႈၵႃႈ သွမ်ႈၼႃးၼႆၼေႃႈ။ ႁဝ်းဝႃႈ မႃးႁဵတ်းပၼ် ၸွမ်းတႃႈၸွမ်းတၢင်း ဢိတ်းဢွတ်းၵူၺ်း။ ဢၼ်ၶူဝ်းလၢႆးၸွႆႈၵူၼ်းမိူင်းၼႆႉၵေႃႈ မၼ်းဢမ်ႇၸႂ်ႈမီးသင်ၵေႃႈ မၼ်းဢေႇႁႅင်းၼႃႇ၊ ဢၼ်မီးၵေႃႈမီးယူႇ မၼ်းဢေႇႁႅင်းၼႃႇ။ ၵူၺ်းၵႃႈ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းယင်းႁၵ်ႉၶူဝ်းလၢႆး၊ ယွၼ်ႉပိူဝ်ႈသင်လႄႈ ၵူၼ်းမိူင်းယင်းဢုၼ်ႇၸႂ် မိူဝ်ႈမီးၶူဝ်းလၢႆးယူႇၼႃႇ။ ႁႂ်ႈၶူဝ်းၶဵဝ်ယိူင်ႈတီႈၼႆႈၵူၺ်းၵေႃႈၼႃႇ။ ၶူဝ်းၶဵဝ်ယူႇၼႆႉ ပေႃးဢဝ်ငိုၼ်း ထူင်ငိုၼ်းဝႃႈၼႆ ၽူႈၼမ်းၶူဝ်းၶဵဝ်လႄႈ ၽူႈၼမ်းၶူဝ်းလၢႆးၼႆႉ ၽူႈၼမ်းၶူဝ်းၶဵဝ်ၼႆႉ ၼမ်လိူဝ်ၽူႈၼမ်းၶူဝ်းလၢႆး ပေႃးထူင်ငိုၼ်းဝႃႈၼႃႇ။ ၽူႈၼမ်းၶူဝ်းလၢႆးၼႆႉ ဢၼ်မၢၵ်ႈမီးတႄႉတႄႉၵေႃႈ မၼ်းပူၼ်ႉၼႂ်းၵူၼ်းလၢႆလၢႆၵေႃႉၵူၺ်းၼႃႇ။ ၵူၼ်းၶူဝ်းၶဵဝ်ၼႆႉ တင်ႈတႄႇၸၼ်ႉၶုၼ်သိုၵ်း ၸဝ်ႈသိုၵ်းၶိုၼ်ႈၼႆႉ မၼ်းပဵၼ်ၵူၼ်းမီးငိုၼ်းၵမ်ႈၼမ်။ ယွၼ်ႉဝႃႈ ၶဝ်ၼႆႉ ၶဝ်ႁဵတ်းၵေႃႉၶႄႇ ႁဵတ်းၵေႃႉမၢၼ်ႈမႃး ပီယၢဝ်းၶၢဝ်းႁိုင်ၼႃႇ၊ ၶဝ်မီးတိုဝ်ႉတၢင်း ၶၢဝ်းယၢမ်းႁႃငိုၼ်းၼမ်ၼႃႇ။ မိူၼ်ၸိူင်ႉၼင်ႇ RCSS ၼႆႉ မၼ်းတိုၵ်ႉတေႁႃမႃးလႆႈ မီးၶၢဝ်းယၢမ်းႁႃငိုၼ်းၼႆႉ ၶၢဝ်းတၢင်းလၢႆပီမႃးၼႆႉၵူၺ်း တင်ႈတႄႇပီ 2011 မႃးၼႆႉၼႃႇ တင်ႈတႄႇလႆႈႁႃငိုၼ်းလီလီ။ လိူဝ်ၼၼ်ႉတႄႉ မၢၼ်ႈလိုပ်ႈလမ်း တင်းႁေႃတင်းၸၢၼ်း ဢမ်ႇလႆႈယူႇၵတ်းယဵၼ်ၼႂ်းပွၵ်ႈၶႃႈၼႃႇ။ RCSS ၼႆႉ တိုၵ်ႉတေႁႃလႆႈယူႇၵတ်းယဵၼ် တင်ႈတႄႇပီ 2011 မႃး တေႃႇထိုင်ပီ 2025 ၼႆႉၵူၺ်း။ ၵေႃႈမၼ်းၵတ်းယဵၼ် ဢမ်ႇလႆႈဝႃႈၵတ်းယဵၼ်တႄႉတႄႉဢႃႈ၊ မၼ်းလႆႈတိုၵ်းၵၼ်ၼႂ်းဝူင်ႈၵၢင်ၸၢဝ်းၶိူဝ်းၶိုၼ်းၼင်ႇၵၼ်။ မိူၼ်ၸိူင်ႉၼင်ႇၶူဝ်းၶဵဝ်ၼႆႉ ၼႂ်းၶၢဝ်းတၢင်း 20 ပီၵွၼ်ႇၼႃႈၼၼ်ႉၼေႃႈ ၶဝ်ၵေႃႈလႆႈယူႇႁူမ်ႈၸွမ်းမႃး လႆႈတီႈႁွင်ႈၵမ်ႉတူဝ်ၵဝ်ႇတီႈမိုဝ်းမၢၼ်ႈ။ ၶဝ်ၵေႃႈလႆႈဢဝ်ၵတ်း ဢဝ်ငမ်းယဵၼ်ၵတ်းယဵၼ်ၵၼ်ၼႆ ၶဝ်ၵေႃႈၶိုၼ်းလႆႈမႃးတိုၵ်းသိုၵ်းမၢၼ်ႈၵေႃႈ မိူဝ်ႈပီ 2015 ၵေႃႈ ၶၢဝ်းယၢမ်းဢမ်ႇႁိုင်ၵႃႈႁိုဝ် ယင်းဢမ်ႇတၼ်းထိုင်ပီၵေႃႈ ယဝ်ႉလူင်းၵႂႃႇၼႃႇ။ ၶဝ်လိူဝ်ၼၼ်ႉၼႆႉ ၶဝ်ပဵၼ်ၶၢဝ်းယၢမ်းႁႃငိုၼ်းဢလၢႆၼႃႇ။ ၶဝ်ၼႂ်းပိုၼ်ႉတီႈၶဝ် ၶုတ်းသႅင်ၼႆ ၶုတ်းထၢၼ်ႇႁိၼ်ၼႆ ၶုတ်းၶမ်းၼႆ တတ်းမႆႉၼႆ ၶဝ်ၼၼ်ႉလႆႈႁဵတ်းပၢႆးမၢၵ်ႈမီးမႃး ႁဵတ်းယႃႈၼႆ ၶဝ်လႆႈႁဵတ်းပၢႆးမၢၵ်ႈမီးမႃးၼမ်ၼႃႇၼႃႇ။ ပေႃးဢဝ်တၢင်းၵၢၼ်မၢၵ်ႈမီးဝႃႈၼႆ ၶဝ်တိုၼ်းလၢတ်ႈဝႃႈ ဝၢၼ်ႈႁႆးၼႆႉ မီးလိူဝ်လွႆတႆးလႅင်းဢႃႈၼႃႇ။ ပေႃးဢဝ်တၢင်းမၢၵ်ႈမီးဝႃႈၼႃႇ ဢမ်ႇၸႂ်ႈဝႃႈႁဝ်းထၢင်ႇလဵၵ်ႉလွႆတႆးလႅင်းၵေႃႈ လွင်ႈႁဝ်းၵေႃႈႁူႉၼႃႇဝႃႈ လွႆတႆးလႅင်းၼၼ်ႉ ပိုၼ်ႉတီႈတီႈမၼ်းလႆႈၵႃႉၶၢႆတႄႉတႄႉ မၼ်းမီးတီႈလႂ်ၼႃႇ မၼ်းလႆႈယူႇလွတ်ႈလႅဝ်းတႄႉတႄႉၼႃႇ။ မၼ်းတိုၵ်ႉမီးၶၢဝ်းယၢမ်းႁႃငိုၼ်းၼႂ်းၶၢဝ်းတၢင်း 10 ပီပၢႆမႃးၼႆႉၵူၺ်းၼႃႇ တင်ႈတႄႇပီ 2011 မႃး တေႃႇထိုင်ပီ 2025 ၼႆႉၼၼ်ႉၶႃႈၼေႃႈ။ မၼ်းမီးမွၵ်ႈၶၢဝ်းယၢမ်းၼၼ်ႉၵူၺ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ ပေႃးဝႃႈၶူဝ်းၶဵဝ်ၼေႃႈ ပူၵ်းပွင်ၵူၼ်းမိူင်း တူၺ်းထိုင်ပၼ်ၵူၼ်းမိူင်း လွင်ႈယႂ်ႇတီႈသုတ်းၼႆႉ လွင်ႈႁူမ်ႇလူမ်ႈၵူၺ်းၼႃႇ။ ဢမ်ႇၸႂ်ႈဝႃႈ ႁႂ်ႈမႃးထႆႁႆႈထႆၼႃးၸွႆႈ မႃးလၢင်ႉႁွင်ႈလၢင်ႉႁူးပၼ် ဢမ်ႇၸႂ်ႈၸိူင်ႉၼၼ်။ ဢမ်ႇမုင်ႈမွင်းၵေႃႈ ႁဝ်းၶႃႈၵူၼ်းမိူင်းဢမ်ႇမုင်ႈမွင်း။ ပေႃးဝႃႈယူႇၼႆၵေႃႈ ၵူၼ်းမိူင်းၶႂ်ႈလႄႇတၢင်းလႂ်လႄႇၼႃႇ ၶႂ်ႈၵႂႃႇၶၢဝ်းလႂ်ၵႂႃႇ ၶႂ်ႈမႃးၶၢဝ်းလႂ်မႃး ၶႂ်ႈၵိၼ်ၶၢဝ်းလႂ်ၵိၼ် ၵၢၼ်သူၼၼ်ႉ ၶႂ်ႈႁဵတ်းတီႈလႂ်ၵေႃႈႁဵတ်းၼႃႇ။ ၵၢၼ်သိုၵ်းၼၼ်ႉ ယႃႇပေႁႂ်ႈၵူၼ်းမိူင်းၵႂႃႇႁဵတ်း မၼ်းၵဵဝ်ႇၶွင်ႈသင်ၵူၼ်းမိူင်းၼႃႇ။ ၵူၼ်းမိူင်းၼႆႉ မၼ်းပေႃးသူင်ႇလုၵ်ႈၸၢႆးၵႂႃႇႁဵတ်းသိုၵ်း ဢဝ်ၶိုၼ်း ဢဝ်သိုၵ်းၼၼ်ႉၶိုၼ်းၸွႆႈၵၼ်ၶိုၼ်းၵေႃႈလႆႈၼႃႇ။ ဢမ်ႇၸႂ်ႈဝႃႈ ၵမ်းဢဝ်မူႇထၢမ်း ၵႂႃႇယူႇတင်းပီတင်းလိူၼ် ၵမ်းဢဝ်ၵူၼ်းမႃးပႂ်ႉယၢမ်း ၵႂႃႇယူႇတင်းပီတင်းလိူၼ် ဢၼ်ၼႆႉ ၶူဝ်းၶဵဝ်ၼႆႉ လူဝ်ႇပႅတ်ႈဢၼ်ၼႆႉၵူၺ်းၼႃႇ။ ဢၼ်ပိူၼ်ႈၵူဝ်ၶူဝ်းၶဵဝ်ၼႆႉ ပိူၼ်ႈၵူဝ်တၢင်းႁဵတ်းလွၵ်းလၢႆး ဢၼ်ၼႆႉၵူၺ်း ဢၼ်ၵူၼ်းမိူင်းၵူဝ်ၶဝ်ၼႆႉၼႃႇ။ ၸိူင်ႉၼၼ်ၼႆႉ ပေႃးဝႃႈၶဝ်ၺွပ်းလႆႈယဝ်ႉၼႆ ၶဝ်ၵႂႃႇပႂ်ႉယၢမ်းၶဝ်ၼႆ ဢဝ်ၵူၼ်းမိူင်းၼႆႉ ပႂ်ႉယၢမ်းတႅၼ်းၶဝ်ဢႃႈ။ ဢၼ်ၼႆႉ ၶူဝ်းၶဵဝ်ပဵၼ်ယူႇ မိူဝ်ႈပူၼ်ႉမႃးလႄႈ တေႃႇထိုင်ဝၼ်းမိူဝ်ႈၼႆႉ ၶူဝ်းၶဵဝ်ၶဝ်ပဵၼ်ၸိူင်ႉၼၼ်ဝႆႉယူႇ။ ဢၼ်ၼႆႉ ၶူဝ်းၶဵဝ်ၶဝ် ၵူႈၵေႃႉၵေႃႉ လူဝ်ႇလႅၵ်ႈလၢႆႈၼႃႇ ၼႃႇ။ ဢဝ်ၵူၼ်းဝၢၼ်ႈ ဢဝ်မူႇထၢမ်းမႃးဝႆႉ ၸိူင်ႉၼၼ်ၸိူင်ႉၼႆၼႆႉ မၼ်းလူဝ်ႇမူႇထၢမ်းၵႂႃႇပၢၼ်မိူဝ်ႈလဵဝ်ၼႃႇ ၼႃႇ။ ၵူၼ်းပႂ်ႉယၢမ်းၵေႃႈ မၼ်းလူဝ်ႇပဵၼ်သိုၵ်းၵူၺ်း မၼ်းလူဝ်ႇပဵၼ်ၵူၼ်းမိူင်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ပေႃးဝႃႈႁဝ်းၶႃႈယူႇတႄႉ မိူင်းၵိုင်ၼႆႉ မိူဝ်ႈၶူဝ်းလၢႆးယူႇမိူင်းၵိုင်ၼႆႉ မိူင်းၵိုင်လၢႆးၶႃႈပၢင်လူင်ၼႃႇ ၶႂ်ႈၵႂႃႇႁႃလႄႇၵၼ်ၼႆ ၵႂႃႇၶၢဝ်းလႂ်ၵေႃႈလႆႈ တိုၼ်းဢမ်ႇလႆႈၵူဝ်သင်ၼႃႇ။ ၵူဝ်ၵႂႃႇၺႃးၽူႈလၵ်ႉဢိူဝ်ႈ ၵူဝ်ၵႂႃႇၺႃးၵူၼ်းၸူၼ်ဢိူဝ်ႈ ၵူဝ်ၵႂႃႇၺႃးၸုမ်းၼၼ်ႉၸုမ်းၼႆႉ ဢမ်ႇလႆႈမႆႈၸႂ်။ ၶႂ်ႈၵႂႃႇၼွၼ်းပႂ်ႉပၢင်ထႃးပၢင်တၢႆးၼႆ ၶႂ်ႈၵႂႃႇၼွၼ်းပႂ်ႉၽၢၼ်ႉ ၼိူဝ်မႆႉၼိူဝ်တွၵ်ႇဝႃႈၼႆ ၽႂ်ဢမ်ႇဝႃႈသင် ၶႂ်ႈၵႂႃႇၶႂ်ႈလႆႈၵႂႃႇ။ ၶူဝ်းၶဵဝ်မႃးၼႆႉ မၼ်းမႃးႁိုဝ်လႃႇၼႆ မၼ်းမႃးတင်ႈပၵ်းပိူင်ဝႃႈ လူဝ်ႇမီးဝႂ် ဝႂ်ဢၼ်ၶူဝ်းၶဵဝ်ႁဵတ်းပၼ်။ ၵမ်းၼႆႉ လူဝ်ႇမီးထႅင်ႈဝႃႈ ပေႃးမိူဝ်းၼွၼ်းဝၢၼ်ႈလႂ် ႁႂ်ႈၵူၼ်းဝၢၼ်ႈၼၼ်ႉ ႁပ်ႉႁွင်းဢဝ်ပုၼ်ႈၽွၼ်း။ ဢၼ်ၼႆႉ ၵူၼ်းမိူင်းၵေႃႈၵူဝ်။ ၵမ်းၼႆႉ ပေႃးတေၵႂႃႇၼႂ်းထိူၼ်ႇၼႂ်းၶိူဝ်းၼႆႉ 5 မူင်း ႁႂ်ႈၶဝ်ႈဝၢၼ်ႈသဵင်ႈသဵင်ႈ၊ ပေႃးပႆႇလႆႈ 6 မူင်းၵၢင်ၼႂ် တိုၼ်းတေဢမ်ႇလႆႈဢွၵ်ႇဝၢၼ်ႈ။ ဢၼ်ၼႆႉ ၵူၼ်းလီထိူၼ်ႇ ၼွၼ်းႁူၺ်ႈၼွၼ်းလွႆ ႁႃမူႁႃၽၢၼ်းၵေႃႈ ဢမ်ႇႁတ်းဢႃႈၼႃႇ၊ တႆႈၼူၵ်ႉတႆႈၵႆၵေႃႈ ဢမ်ႇႁတ်းဢႃႈ။ ဢၼ်ၼၼ်ႉၼႆႉ ၶူဝ်းၶဵဝ်ႁဵတ်းႁႂ်ႈၵူၼ်းမိူင်းၵူဝ်တီႈၼႆႈ။ ပေႃးဝႃႈၶူဝ်းၶဵဝ်ပႅတ်ႈလႆႈၸိူင်ႉၼႆၼႆ ဢၼ်ၶူဝ်းၶဵဝ်လူဝ်ႇႁဵတ်းၼၼ်ႉ လူဝ်ႇႁူမ်ႇလူမ်ႈမၼ်းၶူဝ်းၶဵဝ်၊ တူဝ်ၶူဝ်းၶဵဝ်ၶိုၼ်း ႁူမ်ႇလူမ်ႈၶူဝ်းၶဵဝ်ၶိုၼ်း လူၺ်ႈဢမ်ႇဢဝ်ၵူၼ်းမိူင်းၼႆႉ ၵႂႃႇပႂ်ႉယၢမ်းၼႃႇ၊ ဢမ်ႇဢဝ်ၵူၼ်းမိူင်းၼႆႉ ၵႂႃႇႁဵတ်းမူႉထမ်းၼႃႇ။ ပေႃးႁဵတ်းၸိူင်ႉၼၼ်လႆႈၼႆ ၵူၼ်းမိူင်းၵေႃႈတေဢမ်ႇၵူဝ်၊ ၵူၼ်းမိူင်းၵေႃႈ ထၢင်ႇႁၢင်ႈယူႇ၊ ၵူၼ်းမိူင်းၵေႃႈ ထၢင်ႇႁၢင်ႈႁဵတ်းမႃးႁႃၵိၼ်ၼႃႇ။ ဢၼ်ပုၼ်ႈၽွၼ်းၶူဝ်းၶဵဝ်လူဝ်ႇလႆႈႁဵတ်းၼႆႉ ၼိုင်ႈ ပၢင်တေႃႇပၢင်လွင်း ယႃႇႁႂ်ႈမီး။ သွင် ယႃႈမႃႉ ယႃႈလမ် ယႃႈမဝ်းၵမ်ၼႆႉ လူဝ်ႇၽဵဝ်ႈၼႃႇ။ ပေႃးႁဵတ်းၸိူင်ႉၼႆၼႆ ၵူၼ်းမိူင်းၼႆႉၵေႃႈ ထၢင်ႇႁၢင်ႈႁတ်းဝႆႉလုၵ်ႈဝႆႉလၢင်းၸဝ်ႈၵဝ်ႇ။ မိူၼ်ၸိူင်ႉဝႃႈ ယႃႈၵေႃႈလိူင် ပၢင်တေႃႇပၢင်လွင်းၵေႃႈၼမ် ၵမ်းၼႆႉ ၵႂႃႇတၢင်းလႂ်ၵေႃႈ လွင်ႈႁူမ်ႇလူမ်ႈမီးၼႆ ၽႂ်ၼႆႉ ဢမ်ႇၶႂ်ႈဢဝ်လုၵ်ႈ ၵူၼ်းမိူင်းၼႆႉ ဢမ်ႇၶႂ်ႈဢဝ်လုၵ်ႈလၢင်းၸဝ်ႈၵဝ်ႇဝႆႉၼႂ်းပိုၼ်ႉတီႈဢႃႈ။ တႄႉ တေဢဝ်ဢွၵ်ႇၼွၵ်ႈမိူင်းၵႂႃႇတႄႉတႄႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼၼ်ႉပဵၼ်လွၵ်းလၢႆး ႁဵတ်းႁၢႆႉတေႃႇၵူၼ်းမိူင်းႁဝ်းၶႃႈ တၢင်းၵူတ်ႉၼႃႇ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်သိုၵ်းၶူဝ်းၶဵဝ်ၶဝ် ဝႃႈမၼ်းထိုင်ၶၢဝ်းယၢမ်းယဝ်ႉ တီႈဢၼ်တေလႆႈ ယႃႇပေဝူၼ်ႉလႃးလႃးဝႃႈ ၵူၼ်းမိူင်းဢမ်ႇႁူႉၸွမ်း ၵူၼ်းမိူင်းဢမ်ႇႁၼ်ၸွမ်း။ ဢၼ်ပိူၼ်ႈၵူၼ်းမိူင်းလၢတ်ႈၼႆႉ ၶဝ်လႃႈလီႈမၢပ်ႇဝႃႈ ၽၢမ်းပဵၼ်ၼႆႉ မၼ်းၸႂ်ႈ။ ဢၼ်ၵူၼ်းမိူင်းလၢတ်ႈၵူႈၵေႃႉၵေႃႉ ၼႂ်းသူဝ်ႇသျႄႇမီႇတီႇယႃႇတင်းလၢႆၸိူဝ်းၼႆႉ ပဵၼ်ၵူၼ်းလၢတ်ႈလွင်ႈတႄႉမၼ်းၵူႈၵေႃႉဢႃႈၼႃႇ၊ ပဵၼ်ၵူၼ်းလၢတ်ႈလွင်ႈတႄႉမၼ်းၵူႈၵေႃႉဢႃႈ၊ မီးၽႂ်လႅၼ်ႁႂ်ႈၵေႃႉၼႃႇ။ ၵမ်းၼႆႉ ၶူဝ်းလၢႆးၵေႃႈ မီးႁႃႉ လွင်ႈႁဵတ်းမူႉထမ်းဢႃႈ သင်ဝႃႈၸိူင်ႉၼႆ ၶူဝ်းလၢႆးၵေႃႈဢဝ်ၵူၺ်းၼႃႇ၊ လွင်ႈမူႉထမ်းၸိူင်ႉၼႆ ၶူဝ်းလၢႆးၵေႃႈဢဝ်ဢႃႈၼႃႇ။ ၵူၺ်းၵႃႈ ၶူဝ်းလၢႆးဢဝ်မူႉထမ်းၵႂႃႇၼၼ်ႉ ဢမ်ႇၸႂ်ႈဢဝ်ၵႂႃႇပႂ်ႉယၢမ်းၼႃႇ။ ၶူဝ်းလၢႆးဢဝ်ၵႂႃႇမူႉထမ်းၼၼ်ႉ သင်လႃႇၼႆ ၵႂႃႇယူႇဝႆႉၼႂ်းသိုၵ်း ႁႂ်ႈႁူႉပိူင်သိုၵ်း ယဝ်ႉၵေႃႈ ပွႆႇမႃးယူႇၸွမ်းဝၢၼ်ႈ ႁႂ်ႈဢဝ်သၢႆၶၢဝ်ႇ ႁႂ်ႈဢဝ်ၶၢဝ်ႇ ဢၼ်ၼၼ်ႉၵေႃႈ ၶူဝ်းလၢႆးႁဵတ်းဢဝ်မႂ်ႇထုင်ႉၵေႃႈ ၸိူင်ႉၼၼ်ၼႃႇ။ မိူဝ်ႈလဵဝ်ၼႆႉ ပေႃးသိုၵ်းၼႆႉ မၼ်းၼမ်ဢေႃႈၼႃႇ လူဝ်ႇဢဝ်သိုၵ်းႁဵတ်းၵူၺ်းၼႃႇ။ သၢႆၶၢဝ်ႇၵေႃႈ လီလူဝ်ႇပဵၼ်ၵူၼ်းသိုၵ်း ၵူၼ်းမိူင်းႁူမ်ႈမိုဝ်းၵၼ်ၵေႃႈလႆႈယူႇၵူၺ်း။ ၵူၺ်းၵႃႈ ဢမ်ႇထုၵ်ႇလီဢဝ်ၵူၼ်းမိူင်းၼႆႉၵႂႃႇ ဢၼ်ႁွင်ႉဝႃႈ မူႉထမ်းၼႆႉ သိုၵ်းတႆးၼႆႉ လူဝ်ႇလႆႈပႅတ်ႈဢႃႈ လူဝ်ႇလႆႈမီးဢႃႈၼႃႇ။ မိူၼ်ၸိူင်ႉဝႃႈ လူဝ်ႇၺွပ်းၽူႈလၵ်ႉၵူၼ်းၸူၼ် လူဝ်ႇ ၵူၼ်းၵေႃႉၼႆႉ မၼ်းၵူၼ်းႁၢႆႉၵူၼ်းသင်ၼႆႉ ပဵၼ်သူၸဝ်ႈမီးၼႃႇ။ မိူဝ်ႈလဵဝ်ၼႆႉ ၼိုင်ႈဝၢၼ်ႈ ၼိုင်ႈဝၢၼ်ႈၼႆႉ ဢဝ်ၵူၼ်းလူင်လႄႈ ၵူၼ်းလူင်ၽၢႆႇသူၸဝ်ႈ ၵူၼ်းလူင်ၽၢႆႇၵူၼ်းမိူင်းဢႃႈ ဢဝ်ၾဵတ်ႉၵၼ်ဝႆႉၵေႃႈလႆႈ လၢႆးၵၼ်ဝႆႉၵေႃႈလႆႈ။ ပေႃးမီးပၼ်ႁႃမႃး တၢင်ႇသူၸဝ်ႈ ႁႂ်ႈသူၸဝ်ႈသူင်ႇၵူၼ်းသူမႃးၺွပ်းဢဝ်ၼႃႇ။ ဢမ်ႇၸႂ်ႈဝႃႈ လူဝ်ႇၺွပ်းၽူႈလၵ်ႉၼႆၵေႃႈ ၵႂႃႇႁႃၵူၼ်းမူႉထမ်းၼႃႇ။ တၢင်းၼၼ်ႉၼႆႉ ၵူၼ်းသိုၵ်းၼၼ်ႉ ၵွင်ႈၵေႃႈမီးၼႃႇ ပၵ်းပိူင်လၵ်းမိူင်းၶဝ် ၶဝ်ယိပ်းဝႆႉဢႃႈ။ ႁဵတ်းသင်လႄႈ တွင်ႈတေၸႂ်ႉၵူၼ်းမိူင်း ၵမ်းလိုၼ်းမႃး မူႉထမ်းၼႆႉ ႁိူၼ်းလႂ်ပဵၼ်မူႉထမ်း ပိူၼ်ႈၸင်းႁိူၼ်းၼၼ်ႉၼႃႇ။ ယွၼ်ႉဝႃႈ မၼ်းလႆႈၵႂႃႇပေႃႉပိူၼ်ႈ မၼ်းလႆႈၵႂႃႇႁႅမ်ပိူၼ်ႈ လႆႈၵႂႃႇမတ်ႉပိူၼ်ႈၼႃႇ ၼႃႇ။ တင်းတီႈမၼ်းဢမ်ႇၸႂ်ႈသိုၵ်းၼႃႇ မၼ်းပဵၼ်ၵူၼ်းမိူင်း။ ပေႃးၵႂႃႇႁဵတ်းၼၼ်ၼႆ ၵမ်းလိုၼ်းမႃး ႁိူၼ်းလႂ်ၵႂႃႇႁဵတ်းမူႉထမ်း ႁိူၼ်းၼၼ်ႉ ပိူၼ်ႈၸင်းမၼ်းထႅင်ႈ။ ဢၼ်ၼႆႉ သိုၵ်းၶူဝ်းၶဵဝ်ၵေႃႈ လူဝ်ႇလႆႈပႅတ်ႈဢႃႈ။ ဢၼ်ဝႃႈမူႉထမ်းၼႆႉ သိုၵ်းၶူဝ်းလၢႆးၵေႃႈ လူဝ်ႇလႆႈပႅတ်ႈဢႃႈၼႃႇ။ ဢဝ်သိုၵ်းၼႆႉႁဵတ်းဢႃႈၼႃႇ သိုၵ်းၼႆႉ မၼ်းမီးၼမ်ဢေႃႈၼႃႇ။ ပေႃးႁဵတ်းသိုၵ်းၼႆၵေႃႈ သိုၵ်းဢၼ်ယူႇၼႂ်းပိုၼ်ႉတီႈ တႃႇတိုၵ်းသူၼ်းၵူၼ်းမိူင်းၼႃႇ ဝႆႉပဵၼ်ၽႂ် ဝႆႉပဵၼ်ၸဝ်ႈလႂ် ပုၼ်ႈၽွၼ်းၼႆ လူဝ်ႇပၼ်ဢႃႈၼႃႇ။ ဢမ်ႇၸႂ်ႈဝႃႈ ၵႂႃႇလၢၵ်ႈမူႉထမ်းၼႆၵေႃႈ မူႉထမ်းၼႆ တင်းသွင်ၸုမ်းဢႃႈၼႃႇ သိုၵ်းတႆးႁဵတ်းၼၼ်ႉၼႆႉ ၼၼ်ႉလႄႈ မၼ်းလုတ်ႇၵႂႃႇငိူင်ႉဝႄႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၶိုၼ်းမႃးတူၺ်းထႅင်ႈဝႃႈၼႆ သင်ဝႃႈၶဝ်ထိုင်လၢတ်ႈဝႃႈ မၢင်ၵေႃႉတေလၢတ်ႈဝႃႈၼႃႇ မိူၼ်ၸိူင်ႉဝႃႈ ၵူၼ်းလူင်တႆးမၢင်ၵေႃႉတေဝႃႈၼႃႇ ၵူၼ်းဢၼ်ႁဝ်းၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းၼႆႉ လၢတ်ႈဢဝ်ၼၼ်ႉ မၼ်းလႆႈသင်မႃးၼႃႇ မၼ်းလႆႈသင်မႃးဝႃႈၼၼ်ႉ ၵူၼ်းတင်းၼမ်ၼႆႉ ႁပ်ႉႁူႉလွင်ႈပဵၼ် လွင်ႈမီး ၼႂ်းမိူင်းႁဝ်းၶႃႈပဵၼ်ယူႇ ႁဝ်းလႆႈပိုတ်ႇႁူပိုတ်ႇတႃပၼ်ၵူၼ်းမိူင်းႁဝ်းၼႃႇ။ မိူၼ်ၸိူင်ႉၼင်ႇ ႁဝ်းၵႆႉလႆႈႁၼ်ဢဝ်ၵူၼ်းလူင်တႆးဝႃႈ လၢႆလၢႆၵေႃႉၼေႃႈ ဝႃႈၶဝ်ယူႇမိူင်းပိူၼ်ႈၼႆႉ လၢတ်ႈၼႆႉ ၶဝ်ၸၢင်ႈလႆႈသင်ဢႃႈ ႁဵတ်းႁႂ်ႈတႆးတႅၵ်ႇငႃႈၵၼ်ၵူၺ်း ႁဵတ်းၸိူင်ႉၼၼ်။ ဢၼ်တႆးတႅၵ်ႇငႃႈၵၼ်ၼၼ်ႉ မၼ်းဢမ်ႇၸႂ်ႈယွၼ်ႉပိူဝ်ႈပိူၼ်ႈလၢတ်ႈၼႃႇ မၼ်းတႅၵ်ႇငႃႈၵၼ်ၼႆႉ မၼ်းပဵၼ်ယွၼ်ႉပိူဝ်ႈၵူၼ်းလူင်သူဢမ်ႇယွမ်းထူပ်းၵၼ် ၼႃႇ ယွၼ်ႉပိူဝ်ႈၵူၼ်းလူင်တႆးႁဝ်း ၵူႈၽၢႆႇၽၢႆႇ ဢမ်ႇယွမ်းထူပ်းၵၼ်၊ ထူပ်းၵၼ်ယဝ်ႉ ဢမ်ႇယွမ်းဢုပ်ႇၵၼ်၊ ဢမ်ႇဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းပဵၼ်ယႂ်ႇ၊ ဢမ်ႇဢဝ်ၵူၼ်းမိူင်းႁဝ်းပဵၼ်ယႂ်ႇလႄႈ မၼ်းလႆႈၸင်းၵၼ်ၵူၺ်းၼႃႇ။ မၼ်းဢမ်ႇၸႂ်ႈၸင်းၵၼ်ယွၼ်ႉပိူဝ်ႈ ဢၼ်ၸင်းၵၼ်ယွၼ်ႉပိူဝ်ႈႁဝ်းလႄႈ ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈမီး ၵူၼ်းပၼ်ႁႅင်းၶူဝ်းလၢႆးၵေႃႈမီး၊ ဢၼ်မႃးလၢတ်ႈသေလႄႈ သူသူင်ႇသိုၵ်းသိုၵ်းၶဝ်ႈတိုၵ်း ယွၼ်ႉပိူဝ်ႈပိူၼ်ႈလၢတ်ႈၼႂ်းဢွၼ်ႇလၢႆးၼႃႇ။ တွၼ်ႈဢဝ်ပိူၼ်ႈလၢတ်ႈၼႂ်းဢွၼ်ႇလၢႆးၵူၺ်း သူလႆႈတိုၵ်းၵၼ်လႆႈတၢႆယွၼ်ႉမၼ်းၼႆ သူတေႁႂ်ႈဢဝ်ဝၢၼ်ႈဢဝ်မိူင်းလႆႈ ၸႂ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈယုမ်ႇယမ်ဝႃႈ ဢမ်ႇၸႂ်ႈၶေႃႈၵႂၢမ်းသိူဝ်း ဢၼ်ၵူၼ်းတင်းၼမ်လၢတ်ႈၼႆႉ လွင်ႈဝႃႈ ၺွပ်းၵႂႃႇၵေႃႈ မီးၼမ်ၸႂ်ႈၶႃႈၼႆ။ ဢၼ်ထုၵ်ႇသိုၵ်းမၢၼ်ႈၶႃႈတၢႆၵေႃႈ မီးမႃးၼမ်ဢႃႈၼႃႇ။ ၶႃႈယူႇမိၼ်းဝႃႈၸိူင်ႉၼႆ ၶဝ်တေမေႃၸဵပ်းၸႂ်ဢႃႈ ဝႃႈ ၸုမ်းယိပ်းၵွင်ႈၵၢင်ႇၼႆႉ ဢၼ်ႁဝ်းၵႆႉလႄႇဝူၼ်ႉၽိတ်းႁၼ် ႁဝ်းၵႆႉလႄႇဝူၼ်ႉၽိတ်း ထၢင်ႇၽိတ်းဝႃႈ ႁူဝ်ဝႃႇၽဵင်ႇပဵင်းၵၼ်ၼၼ်ႉ မၼ်းၸိုင်မၢႆထိုင်ဝႃႈ ၵူႈၶိူဝ်းၶိူဝ်း တေလႆႈယိပ်းၵွင်ႈၵၢင်ႇသေ လႆႈယွၼ်းမိူင်းၵႂႃႇမိူင်းမႃးၼႆႉ ဢမ်ႇၸႂ်ႈလွင်ႈၽဵင်ႇပဵင်းဢၼ်တႄႉမၼ်းၼႃႇ။ ပေႃးဝႃႈၶဝ်ၶႂ်ႈလွင်ႈၽဵင်ႇပဵင်းၼႆ သူၵေႃႈႁဵတ်းသိုၵ်း ႁဝ်းၵေႃႈႁဵတ်းသိုၵ်းၼႆ တႃႇတေၵႅတ်ႇၶႄၵူၼ်းမိူင်းၼႂ်းပိုၼ်ႉတီႈႁဝ်း ၵူႈၶိူဝ်းၶိူဝ်း လႆႈၵတ်းယဵၼ်။ ဢၼ်ၼႆႉလွင်ႈၽဵင်ႇပဵင်းၶႃႈ။ ပၵ်းပိူင်လၵ်းမိူင်းၼႆႉ ႁူမ်ႈမၼ်းၶဵၼ်တႅမ်ႈ သူၵေႃႈလႆႈယူႇၼႂ်းၽၢႆႇတႂ်ႈပၵ်းပိူင်လၵ်းမိူင်းၼႆႉ ႁဝ်းႁဵတ်းၽိတ်းၵေႃႈ ႁဝ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းၼႆႉ လုမ်းတြႃးႁဝ်းလူဝ်ႇလႆႈတႅပ်းတတ်းပၼ် ႁဝ်းလူဝ်ႇမီးမႃး။ ပေႃးႁဵတ်းၸိူင်ႉၼၼ်မႃး ႁဝ်းယူႇၸွမ်းၵၼ်လႆႈၶႃႈ။ ဢမ်ႇၸႂ်ႈဝႃႈ ၵူႈၶိူဝ်းၶိူဝ်း လူဝ်ႇယိပ်းၵွင်ႈၵၢင်ႇ ပေႃးၼၼ်ဝႆႉ မိူၼ်ၸိူင်ႉၼင်ႇမိူင်း မိူၼ်ၸိူင်ႉၼၼ် မၼ်းၵတ်းယဵၼ်လႆႈမိူင်းၶဝ်လႃႇ။ ပေႃးဝႃႈ ပေႃးမိူၼ်ၸိူင်ႉၼင်ႇ သိုၵ်းတႆးႁဝ်းၶႃႈ မၢင်ၸုမ်းၼႆႉ ၶဝ်ဝႃႈ ႁဝ်းဢၢႆႈႁူဝ်ဝႃႇၽဵင်ႇပဵင်းၵၼ်ၼေႃႈ ပလွင်ၵေႃႈဢမ်ႇယႂ်ႇလိူဝ်ႁဝ်း ဝႃႉၵေႃႈဢမ်ႇယႂ်ႇလိူဝ်ႁဝ်း ၸႂ်ႈဢေႃႈ ၶဝ်ဢမ်ႇယႂ်ႇလိူဝ်ႁဝ်းၼႃႇ ႁဝ်းၵေႃႈဢမ်ႇယႂ်ႇလိူဝ်ၶဝ်။ ၵူၺ်းၵႃႈ ပေႃးဝႃႈၶဝ်မႃးၵုမ်းၵမ်မႃး ပေႃးဢမ်ႇႁဵတ်းၸွမ်းၶဝ် ၸွင်ႇလႆႈၶႃႈၼႆ ဢမ်ႇလႆႈၼႃႇ။ ၵမ်းၼႆႉ ပေႃးဝႃႈႁဝ်းၵႂႃႇၵုမ်းၵမ်မႃး ပေႃးၶဝ်ဢမ်ႇႁဵတ်းၸွမ်းႁဝ်း ၸွင်ႇလႆႈ ၵေႃႈဢမ်ႇလႆႈမိူၼ်ၵၼ်ၼႃႇ။ ယွၼ်ႉပိူဝ်ႈၼၼ်ၼႆ မၼ်းၸႂ်ႈဝႃႈ လွင်ႈၽဵင်ႇပဵင်း မၼ်းတႃႇတဵၵ်းတဵင်ၵူၼ်းမိူင်း ၵူၼ်းမိူင်းႁဝ်းဝႆႉ။ ပေႃးဝႃႈလွင်ႈၽဵင်ႇပဵင်းၼႆၼႆႉ ႁဝ်းလူဝ်ႇႁူမ်ႈၵၼ်ၵိၼ်တႄႉ ပၵ်းပိူင်လၵ်းမိူင်း သူၶႂ်ႈသိုၵ်းၶႄႇဢမ်ႇၼႆ ၵူၺ်းၵႃႈ ဢမ်ႇၸႂ်ႈတႃႇယိပ်းၵွင်ႈမႃးၶိုၼ်းတိုၵ်းၵၼ်ၶိုၼ်း။ ႁဝ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းဢၼ်လဵဝ်ၵၼ် ဢဝ်ၶွၼ်ႇၼမ်ႉလိၼ်ႁိၼ်ၽႃမိူင်းႁဝ်းၼႆႉ လဵင်ႉၼင်ႇၵၼ်ၼႃႇ။ သူၵေႃႈမီးသုၼ်ႇလႆႈဢႃႈ ႁဝ်းၵေႃႈမီးသုၼ်ႇလႆႈဢႃႈၼႃႇ။ ပေႃးဝႃႈႁဝ်းၶႂ်ႈလႆႈလွင်ႈၽဵင်ႇပဵင်း ႁဝ်းလူဝ်ႇလႆႈပဵၼ်ၸိူင်ႉၼၼ်။ မိူၼ်ၸိူင်ႉမိူင်းထႆးႁဝ်းယူႇတႄႉဢႃႈ မီးၵူၼ်းၶိူဝ်းလႂ်ၶႃႈ ၼႂ်းမိူင်းထႆးၼႆႉ တီႈဢမ်ႇၵႂႃႇႁဵတ်းသိုၵ်းၼႆႉၼႃႇ ဢီႇသၢၼ်ၵေႃႈၵႂႃႇၼမ်ၼႃႇ ယွၼ်းၵေႃႈၵႂႃႇၼမ်ၼႃႇၼႃႇ ထႆးၵေႃႈၵႂႃႇၼမ်ၼႃႇ။ ၵူၺ်းၵႃႈဝႃႈ ၵူၼ်းသိုၵ်းတီႈၶဝ်ၵႂႃႇၵူႈၶိူဝ်းၶိူဝ်းၼၼ်ႉ ၶဝ်ဢမ်ႇၸႂ်ႈဝႃႈၵႂႃႇႁဵတ်းတႃႇဢီႇသၢၼ်ၵူၺ်း၊ ၵူၼ်းဢီႇသၢၼ်ၵႂႃႇၵေႃႈ ဢမ်ႇၸႂ်ႈဝႃႈတႃႇဢီႇသၢၼ်ၵူၺ်း၊ မၼ်းပဵၼ်တွၼ်ႈတႃႇၸိုင်ႈမိူင်းထႆး။ ၵမ်းၼႆႉ ယွၼ်းၵႂႃႇၵေႃႈ ဢမ်ႇၸႂ်ႈတွၼ်ႈတႃႇမိူင်းယွၼ်းၶဝ်ၵူၺ်း၊ မၼ်းပဵၼ်တွၼ်ႈတႃႇမိူင်းထႆးတင်းသဵင်ႈ။ ၵမ်းၼႆႉ တႆးႁဝ်းၶႃႈၵႂႃႇ မိူၼ်ၸိူင်ႉတႆးႁဝ်းတၢင်းမႄႈႁွင်ႈသွၼ်၊ တႆးႁဝ်းတၢင်းဝဵင်းႁႅင်၊ တႆးႁဝ်းတၢင်းၵဵင်းႁၢႆး ၵႂႃႇႁဵတ်းသိုၵ်းထႆးၼႆႉၼမ်ၼႃႇ။ ၵူၺ်းၵႃႈ ၶဝ်လႆႈဝႆႈထႆးဢဝ်ၼႃႇ၊ ၶဝ်ပဵၼ်ၵူၼ်းတႆး ၵူၺ်းၵႃႈ ၶဝ်လႆႈဝႆႈမိူင်းထႆး၊ ၶဝ်ၵိူတ်ႇမိူင်းထႆး ယႂ်ႇမိူင်းထႆး။ ၶဝ်ၵႂႃႇႁဵတ်းသိုၵ်းၼၼ်ႉ ၶဝ်ဢမ်ႇၸႂ်ႈဝႃႈ ၵႂႃႇႁဵတ်းတႃႇတႆးၵူၺ်း၊ ၶဝ်ႁဵတ်းပႃးတႃႇၵူႈၸၢဝ်းၶိူဝ်း ၼႂ်းမိူင်းထႆးၼႃႇ။ ယၢင်းၼႆႉၵေႃႈ ၵႂႃႇႁဵတ်းသိုၵ်းၼႆႉၼမ်ၼႃႇ၊ ယၢင်းၽိူၵ်ႇယၢင်းလႅင်ၼႃႇ၊ ဢၼ်ၶဝ်မႃးၵိူတ်ႇမိူင်းထႆး ယႂ်ႇမိူင်းထႆး မီးဝႆႈမိူင်းထႆးၼႆႉ ၶဝ်ႁဵတ်းသိုၵ်းၼမ်ၼႃႇ။ ၵူၺ်းၵႃႈ ၶဝ်ဢမ်ႇၸႂ်ႈမႃးၵႅတ်ႇၶႄယၢင်းၽိူၵ်ႇယၢင်းလႅင်ၶဝ်ၵူၺ်း၊ ၶဝ်ၵႅတ်ႇၶႄၵူႈၸၢဝ်းၶိူဝ်း တီႈယူႇၼႂ်းၽႅၼ်ႇလိၼ်ၸိုင်ႈထႆး 75 လၢၼ်ႉၵေႃႉၼႃႇ၊ 75 လၢၼ်ႉၵေႃႉ ၶဝ်ၵႅတ်ႇၶႄ။ လိူဝ်ၼၼ်ႉၵေႃႈ ဢၼ်ႁဝ်းလုၵ်ႉမိူင်းတၢင်ႇမိူင်းမႃးယူႇၼေႃႈ၊ မိူၼ်ၸိူင်ႉမိူင်းတႆး မိူင်းမၢၼ်ႈ မိူင်းႁူမ်ႈတုမ် တူႈတင်းသဵင်ႈ မႃးယူႇၵေႃႈ ၶဝ်ၵႅတ်ႇၶႄပႃးႁဝ်းၼႃႇ။ ဢမ်ႇပၼ်ၵူၼ်းတၢင်ႇမိူင်းမႃးလုၵ်ႉလၢမ်း၊ ဢမ်ႇပၼ်ၵူၼ်းတၢင်ႇမိူင်းမႃးပေႉၵိၼ်၊ ဢမ်ႇပၼ်ၵူၼ်းလၵ်ႉၵူၼ်းၸူၼ်မႃးၵဝ်း၊ ၶဝ်ၵႅတ်ႇၶႄပၼ်ၵူႈၵေႃႉ။ ဢၼ်ၼႆႉ ၼႂ်းမိူင်းတႆးၶဝ် လွင်ႈၽဵင်ႇပဵင်းမၼ်း လူဝ်ႇႁဵတ်းမိူၼ်ၸိူင်ႉၼင်ႇမိူင်းထႆးၼႃႇ။ ဢမ်ႇၸႂ်ႈဝႃႈ လွင်ႈၽဵင်ႇပဵင်း ဢၼ်ႁဝ်းႁၼ်လီၸွမ်းမူတ်းၼၼ်ႉ ႁဝ်းၵေႃႈလူဝ်ႇယွၼ်းၸႄႈမိူင်းဢႃႈ ၼႃႇ၊ ႁဝ်းၵေႃႈလူဝ်ႇမီးၸုမ်းယိပ်းၵွင်ႈၵၢင်ႇ ယွၼ်းၸႄႈမိူင်းဢႃႈ။ ပေႃးႁဵတ်းၸိူင်ႉၼၼ်ၼႆ ၶဝ်ယွၼ်းၸႄႈမိူင်းဢႃႈ မၼ်းပဵၼ်မိူင်းတေႃႇမိူင်း ၵမ်းလိုၼ်းမႃး ၶဝ်ၵေႃႈမီးသိုၵ်း ၶဝ်ၵေႃႈလႆႈၶႅၼ်ၼႃႈတီႈ ႁဝ်းၵေႃႈမီးသိုၵ်းၶႅၼ်ၼႃႈတီႈ မၼ်းတေလႆႈတိုၵ်းၵၼ်ၼႃႇၶႃႈၼႃႇ။ ပေႃးပဵၼ်ၸိူင်ႉၼၼ် မိူင်းႁဝ်းဢမ်ႇၵတ်းယဵၼ်လႆႈၶႃႈ။ မိူၼ်ၸိူင်ႉယူႇတႄႉဢႃႈ မိူင်းမၢၼ်ႈလႄႈမိူင်းထႆး ၽႂ်တိုၼ်းလႆႈလုၵ်ႉလၢမ်းၽႂ်ၼႃႇ။ ၼွၵ်ႈၼၼ်ႉ ဢမ်ႇၸႂ်ႈမိူင်းလဵဝ်ၼေႃႈ။ ပေႃးထႆးလုၵ်ႉလၢမ်းၵႂႃႇမၢၼ်ႈ မၢၼ်ႈယွပ်းဢႃႈ မၢၼ်ႈယိုဝ်းဢႃႈၼႃႇ။ မၢၼ်ႈလုၵ်ႉလၢမ်းမႃးထိုင်ထႆးၵေႃႈ ထႆးယိုဝ်းဢႃႈၼႃႇ ပေႃးပဵၼ်သိုၵ်း။ ၵမ်းၼႆႉ ၵႂႃႇတၢင်းၵမ်ႇပူးၶျႃးၼႃႇ ၵမ်ႇပူးၶျႃးလၢမ်းမႃးၵေႃႈ ထႆးၵေႃႈယိုဝ်းဢႃႈ လႆႈထႆးလၢမ်းၵႂႃႇၵေႃႈ ၵမ်ႇပူးၶျႃးၵေႃႈယိုဝ်းဢႃႈ။ ၼၼ်ႉပဵၼ်မိူင်းတေႃႇမိူင်းဝႆႉလႃႈ။ ဝၼ်းမိူဝ်းၼႃႈ မိူင်းတႆးၵေႃႈ ဢၼ်ၼႆႉပဵၼ်မိူင်းပလွင်ဢႃႈ တပ်ႉသိုၵ်းတႆးၵေႃႈယူႇဝႆႉ တပ်ႉသိုၵ်းပလွင်ၵေႃႈယူႇဝႆႉ ၵမ်းလိုၼ်းမႃး ပလွင်လႄႈတႆး တေလႆႈယိုဝ်းၵၼ်ၼႃႇ။ ယွၼ်ႉပိူဝ်ႈႁဝ်းႁၼ်လီၸွမ်း ဢၼ်တီႈၶဝ်ၸႅၵ်ႇထႅၵ်ႇၽႄၸိုင်ႈမိူင်းႁဝ်းဢႃႈ။ တၢင်းၼၼ်ႉ ၼႂ်းမိူင်းႁဝ်းလဵၵ်ႉလဵၵ်ႉၼႆႉ ႁဝ်းႁၼ်လီၸွမ်းၶဝ်ၼၼ်ႉ ဢၼ်ၼၼ်ႉဢမ်ႇၸႂ်ႈၼႃႇ။ ၵမ်းၼႆႉ မိူၼ်ၸိူင်ႉႁဝ်းဝႃႈ မိူင်းမၢၼ်ႈမိူင်းတႆးၼႆႉ မၢၼ်ႈမႃးၸူးႁဝ်း ႁဝ်းဢမ်ႇၸၢင်ႈယိုဝ်းမၢၼ်ႈ ယွၼ်ႉပိူဝ်ႈႁဝ်းဢမ်ႇမီးၶႅင်ႈယိုဝ်းမၼ်းလူး။ မၼ်းတႄႉ မၼ်းလၢတ်ႈဝႃႈ ပေႃးႁဝ်းၶဝ်ႈၵႂႃႇၼႂ်းၼႃႈတီႈမၼ်းၼႆႉ ႁဝ်းယင်းဢမ်ႇႁတ်းသႂ်ႇၶူဝ်းသိုၵ်းၶဝ်ဢိတ်းပွၵ်ႈဢေႃႈ ၸႂ်ႈၶႃႈၼႄႇ။ ၶူဝ်းၶဵဝ်ၵႂႃႇၵေႃႈလီ ၶူဝ်းလၢႆးၵႂႃႇၵေႃႈလီ ပေႃးၵႂႃႇၸုမ်းမၢၼ်ႈၼႆႉ ပီႈတေႃႇယၢင်ႇၵုင်ႇၼႆႉ တိုၼ်းဢမ်ႇႁတ်းသႂ်ႇသိူဝ်ႈၶူဝ်းသိုၵ်းဢိတ်းပွၵ်ႈၶႃႈၼႃႇ။ ယွၼ်ႉပိူဝ်ႈၶဝ်လူတ်းၸၼ်ႉႁဝ်းပႅတ်ႈယဝ်ႉၼႃႇ ၶဝ်သူၼႆႉပဵၼ်သိုၵ်းၵူၼ်းထိူၼ်ႇၼႆႉ ပေႃးသူၶဝ်ႈမႃးၼႂ်းမိူင်းၼႆႉ သူတေလႆႈသႂ်ႇသိူဝ်ႈၶူဝ်းၵူၼ်းႁိူၼ်းၼႆႉ သိူဝ်ႈၶူဝ်းၵူၼ်းမိူင်းၼႆႉ ၶဝ်ႁဵတ်းၼႆၶႃႈလူး။ မီးသိုၵ်းၸုမ်းလႂ်ၶႃႈ ၵႂႃႇၸူးမၢၼ်ႈၼႆႉလႄႈ သႂ်ႇတႃႈသိုၵ်းၼမ်ႉမီးၵေႃႈ ၵႂႃႇတဵမ်တုမ်ႇၼႆႉ မီးတီႈလႂ် မီးၶႃႈ။ ပေႃးၵႂႃႇၼႂ်းမိူင်းယႂ်ႇမိူင်းလူင်ၼႃႇ မၼ်းၵေႃႈတေလႆႈသႂ်ႇ ပိူၼ်ႈတႆးၵေႃႈသႂ်ႇသိူဝ်ႈၶူဝ်းတႆးၼႆႉ ပလွင်ၵေႃႈသႂ်ႇသိူဝ်ႈၶူဝ်းပလွင် ဝႃႉၵေႃႈသႂ်ႇသိူဝ်ႈၶူဝ်းဝႃႉၼႆႉ မႃးၵေႃႈ မၼ်းသႂ်ႇသိူဝ်ႈၶူဝ်းသိုၵ်းမႃးၶႃႈ။ ၼၼ်ႉမၼ်းလူတ်းၸၼ်ႉႁဝ်းၶႃႈၼႃႇ။ ဝႃႈၵေႃႈ ၼႂ်းမိူင်းႁဝ်းၶႃႈၼႆႉ ပေႃးမၼ်းမီးသိုၵ်းၸုမ်းၵဝ်ၸုမ်းမႂ်း ၶိူဝ်းၵဝ်ၶိူဝ်းမႂ်းၼႆႉ တီႈၼႆႈၼႃႈတီႈၶၢင်ၼႆႉ သိုၵ်းတႆးၵႂႃႇၵေႃႈ ၶၢင်ဢဝ်တေယိုဝ်းလူး ၶဝ်ပၼ်ၶဝ်မႃးတင်ႈတပ်ႉသိုၵ်းၼႂ်းမိူင်းႁဝ်းၼႃႇ။ ၼႃႇ ပေႃးၶဝ်မီးတပ်ႉသိုၵ်းၵေႃႈ ပွင်ႇဝႃႈပဵၼ်မိူင်းၶွင်ၶဝ်ဢႃႈ ၼႃႇ။ ပေႃးၶဝ်မီးတပ်ႉသိုၵ်းၵႅတ်ႇၶႄလႆႈၶိုၼ်းၼေႃႈ ၶဝ်ဢဝ်ၼႃႇ။ ဢၼ်ၼၼ်ႉ ႁဝ်းတိုၼ်းတေလႆႈတိုၵ်းၵၼ်ပဵၼ်ၽူႈၶဵၼ်ၼႃႇ မိူင်းႁဝ်းဢမ်ႇၵတ်းယဵၼ်လႆႈၼႃႇ။ တီႈၼႆႈၼႃႈတီႈဝႃႉၼႆႉ သိုၵ်းတႆးၶဝ်ၵေႃႈဢမ်ႇလႆႈၼႃႇ ပေႃးၶဝ်ၵႂႃႇ ၶဝ်ၵေႃႈယိုဝ်းႁဝ်းဢႃႈ။ မၼ်းပဵၼ်ၸိူင်ႉၼၼ်။ ၸင်ႇဝႃႈ မိူင်းလၢႆလၢႆမိူင်းၼႃႇ ပိူၼ်ႈပၼ်ႁႂ်ႈမီးၸုမ်းယိပ်းၵွင်ႈၵၢင်ႇ ၸွတ်ႇဝၢၼ်ႈတဵမ်မိူင်း ၸိူင်ႉမိူင်းတႆးႁဝ်း။ ယွၼ်ႉပိူဝ်ႈသင်လႄႈ မိူင်းတႆးလႆႈပဵၼ်ၸိူင်ႉၼၼ်။ ဢွၼ်တၢင်းသုတ်းတႄႉ ပဵၼ်မၢၼ်ႈႁဵတ်းပဵၼ်ၶႃႈ။ မၢၼ်ႈၼႆႉ လူဝ်ႇတိုၵ်းတႆး၊ မၢၼ်ႈသမ်ႉ ႁႅင်းမၼ်းပဵင်းပေႃး တႃႇတေဢဝ်တႆးလူင်းလႆႈ။ မၼ်းၸင်ႇလႆႈပၼ်လၢႆမူႇလၢႆၸုမ်းၼႆႉ ယိပ်းၵွင်ႈၵၢင်ႇၶိုၼ်ႈမႃး။ ပေႃးယိပ်းၵွင်ႈၵၢင်ႇၶိုၼ်ႈမႃးၼႆ မၢၼ်ႈၵေႃႈ ၸႅၵ်ႇၽႄၼႃႈလိၼ်၊ ဢၼ်ၼႆႉပဵၼ်ၼႃႈတီႈၸုမ်းၼၼ်ႉ ၼႃႈတီႈသိုၵ်းၶိူဝ်းၼၼ်ႉ။ ၵမ်းၼႆႉ ႁဝ်းၼင်ႇၵၼ်ၶိုၼ်းတိုၵ်းၵၼ်၊ ႁဝ်းဢမ်ႇတၼ်းလႆႈၵႂႃႇတိုၵ်းမၢၼ်ႈၼႃႇ၊ ႁဝ်းဢမ်ႇတၼ်းလႆႈၵႂႃႇတိုၵ်းမၢၼ်ႈ။ မၢၼ်ႈၼႆႉ ပွႆႇႁဝ်းၼင်ႇၵၼ်မၢင်ၵၼ်ၵူၺ်း။ ႁဝ်းယူႇတႄႉ မိူၼ်ၸိူင်ႉၼင်ႇ UWSA ၶဝ်မႃးယူႇမိူင်းသၢတ်ႇမိူင်းတူၼ် ပုင်ႇမၢၵ်ႇၶႅမ်ၼႃးၵွင်းမူးၼႆႉ ဢဝ်မႃးမိူဝ်ႈလႂ် မႃးမိူဝ်ႈပၢၼ်ၶုၼ်သႃႇၼႆႉၶႃႈၼႃႇ။ ၵမ်းၼႆႉ ၶိင်ႇယိုၼ်းၼၼ်ႉ ႁၼ်ဝႃႈ ၶုၼ်သႃႇၼႆႉ ႁႅင်းယႂ်ႇၼႃႇ ဝၼ်းမိူဝ်းၼႃႈၼႆႉ ပေႃးဝႃႈ ဢမ်ႇဢဝ်သိုၵ်းၸၢဝ်းၶိူဝ်းၼႆႉ ၶိုၼ်ႈမႃးၼႆႉ တႃႇတေၶိုၼ်းမၢင်ၶုၼ်သႃႇၼႆႉ ယၢပ်ႇဢႃႈ။ ၵမ်းလိုၼ်းမႃး ၶုၼ်သႃႇၼႆႉ ဢမ်ႇၸၢင်ႈၵႂႃႇယိုဝ်းမၢၼ်ႈၼေႃႈ၊ ၵႂႃႇလႆႈၵုမ်ႇယိုဝ်းဝႃႉၵူၺ်းၼႃႇ၊ ဝႃႉၵေႃႈ ဢမ်ႇၸၢင်ႈၵႂႃႇယိုဝ်းမၢၼ်ႈ၊ ၵေႃႈဝႃႉၵေႃႈ လႆႈယိုဝ်းတႆးၵူၺ်း။ ႁဵတ်းၼၼ်ၼႆ တိုၵ်းၵၼ်မႃးလႄႈၼႆႉၼႃႇ ယွၼ်ႉဝႃႈ မၢၼ်ႈၼႆႉ မၼ်းၶႂ်ႈလႆႈမိူင်းႁဝ်းလႄႈ မၼ်းႁဵတ်းၸိူင်ႉၼႆၶႃႈလူး။ ၵမ်းၼႆႉ ပေႃးဝႃႈမီးသိုၵ်းၶိူဝ်းၵဝ်ႇၶိူဝ်းမႂ်ႇ ၶိူဝ်းၵဝ်ႇၶိူဝ်းမႂ်ႇၼႆ မိူင်းလုၵ်ႈၼၼ်ႉ ၸွင်ႇၵတ်းယဵၼ်လႆႈၶႃႈ၊ ဢမ်ႇၵတ်းယဵၼ်။ ၸွင်ႇလႆႈဝႃႈ ၵမ်ႈၼမ်ၼမ်ၼႆႉ ပိူၼ်ႈၶႂ်ႈပၼ်မီးသိုၵ်းၼႂ်းမိူင်းၼႆႉ လၢႆၸုမ်းၼႃႇ။ ပေႃးမီးၵေႃႈ ပဵၼ်သိုၵ်းလူင်ပွင်ၸိုင်ႈ ပဵၼ်ၸုမ်းလဵဝ်ၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မိူင်းၼႆႉၵတ်းယဵၼ်ၼႃႇ။ မိူၼ်ၸိူင်ႉမိူင်းထႆးၼႆႉ မိူင်းထႆးၼႆႉ မီးသိုၵ်းသွင်ၸုမ်း၊ သွင်ၸုမ်းၸိူင်ႉႁိုဝ်လႃႇၼႆ ၸုမ်း PRN ၼၼ်ႉ မၼ်းၶႂ်ႈလႆႈသၢမ်ၸႄႈတွၼ်ႈတၢင်းၸၢၼ်းၵူၺ်းၼႃႇ၊ သၢမ်ၸႄႈတွၼ်ႈတၢင်းၸၢၼ်းၼႃႇ၊ ၶဝ်ဝႃႈ သၢမ်ၸင်ႇဝၢတ်ႇၶျၢႆးလႅၼ်းၽၢၵ်ႈတႂ်ႈၼႃႇ။ ႁႅင်းသိုၵ်းၶဝ်ၼႆႉ မီးမွၵ်ႈ 1,500 ၵူၺ်း။ ဢၼ်ၼၼ်ႉ ၶဝ်တေႃႇသူႈမႃးၼႆႉ ၶဝ်တင်းလၢႆသိပ်းပီ ၶဝ်ဢမ်ႇလႆႈသေပွၵ်ႈၶႃႈ၊ ၶဝ်ဢမ်ႇပူၼ်ႉလႆႈ သၢမ်ၸင်ႇဝၢတ်ႇၶျၢႆးလႅၼ်းၽၢၵ်ႈတႂ်ႈမႃးပွၵ်ႈ။ ယွၼ်ႉပိူဝ်ႈထႆးၼႆႉ ႁႅင်းသိုၵ်းယၼ်ဝႆႉတင်းမူတ်းမူတ်းဢႃႈ ၸင်ႇၶဝ်ႈမႃးတၢင်းၼႆႉၼႃႇ။ ၵမ်းလိုၼ်းမႃး ထႆးၼႆႉ ဢဝ်သင်ၶဝ်ႈလႆႈလႃႇၼႆ ဢဝ်ပိင်ႇၺႃႇၼႆႉ ၶဝ်ႈၵႂႃႇသွၼ် ဢဝ်လိၵ်ႈလၢႆးၶဝ်ႈၵႂႃႇသွၼ် ဢဝ်ၵူၼ်းၶဝ် ၶဝ်ႈၵႂႃႇၽႄဝႆႉ ၽႄဝႆႉ ၽႄဝႆႉၼႆ။ ၵမ်းလိုၼ်းမႃး ၵူၼ်းၶိူဝ်းမႃးလႃႇယူႇ ဢၼ်ၶႂ်ႈၸႅၵ်ႇထႅၵ်ႇၽေၽႅၼ်ႇလိၼ်ၸိူဝ်းၼၼ်ႉၵေႃႈ ဢမ်ႇႁၼ်လီၸွမ်း PRN ၼေႃႈ၊ ဢွၼ်ၵၼ်မႃးႁၼ်လီ ပေႃးယူႇၸွမ်းထႆးၵေႃႈ ၵတ်းယဵၼ်ၼေႃႈ လူးၼႆ။ ႁဝ်းတေၶႂ်ႈလႆႈသင်လႃႇ ၽႅၼ်ႇလိၼ်ဢႃႈ ဢီးဢွတ်းဢွတ်းၵူၺ်း။ ႁဝ်းလူဝ်ႇလႆႈၵႂႃႇလႆႈၵူႈတီႈ ၼႂ်းမိူင်းထႆးၼႆႉ 77 ၸႄႈတွၼ်ႈၼႆႉ ၶဝ်ၵေႃႈႁၼ်ၸိူင်ႉၼၼ် လုၵ်ႈဢွၼ်ႇၶဝ်မႃး ဢွၼ်ၵၼ်လၢတ်ႈၵႂၢမ်းထႆး ဢွၼ်ၵၼ်ၸႂ်ႉၾိင်ႈငႄႈၾိင်ႈထုင်းထႆးၼႃႇ။ ၶဝ်ပဵၼ်မုသလိမ်ႇဢႃႈ ၸႂ်ႈ ၵူၺ်းၵႃႈဝႃႈ ပိုၼ်ႉတီႈၼၼ်ႉတႄႉ တႄႉတႄႉမၼ်းတႄႉ မၼ်းပဵၼ်ၶွင်မုသလိမ်ႇၶဝ်ဢႃႈ၊ မၼ်းပဵၼ်ၶွင်မႃႇလႃႇယူႇၶဝ်ၼႃႇ။ ၵူၺ်းၵႃႈ ဝၢႆးလင်မႃးၼႆႉ ၼႂ်းထႆးလႄႈ ဢုပ်ႉပိူင်ႇၶႃႈၼႃႇ ၶဝ်ၵေႃႈတေလႆႈႁဵတ်းၸွမ်းထႆးၶႃႈ။ ဝႃႈထႆးၼႆႉ ဢဝ်လွၵ်းလၢႆးၵႅမ်ႉသႂ်ႇၶဝ်ၼႃႇ။ ၶဝ်ၼႆႉ ဢဝ်လၢႆးၵႅမ်ႉမၢင်ၵူၼ်းထႆး မၢင်ထႆး မၢင်ပႃးမုၼ်ၸဝ်ႈ မၢင်ပႃးၵူၼ်းမိူင်း မၢင်ပႃးၵူၼ်းသိုၵ်း။ ၵမ်းလိုၼ်းမႃး ၽႂ်ပဵၼ်ၽၢႆႇပေႉၶႃႈ။ လူင်ပွင်ၸိုင်ႈထႆးၶဝ် ပဵၼ်ၽၢႆႇပေႉၶိုၼ်းၵူၺ်း။ ယွၼ်ႉပိူဝ်ႈ ပိူၼ်ႈႁၼ်လီလွၵ်းလၢႆးႁဵတ်းသၢင်ႈၶွင် ပိူၼ်ႈႁၼ်လီလွၵ်းလၢႆးႁဵတ်းသၢင်ႈၶွင် PRN ၶဝ်ၼႃႇ။ ၵမ်းလိုၼ်းမႃး ဝႃႈဝၼ်းမိူဝ်ႈၼႆႉၼႆႉ ၶဝ်ၵေႃႈမီးႁႅင်းၶႃႈ။ ၶဝ်ၵေႃႈမီးႁႅင်း။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ မိူင်းႁဝ်းၶႃႈၼႆႉၼႆႉ ႁဝ်းလူဝ်ႇပဵၼ်ၸိူင်ႉၼင်ႇ ပေႃးပဵၼ်မိူၼ်ၼင်ႇမိူင်းၶႄႇၵေႃႈလႆႈ၊ မိူင်းၶႄႇၼႆႉ တေမီးၸုမ်းယိပ်းၵွင်ႈၵၢင်ႇၸုမ်းၶွင်ၶဝ်ၵေႃႈၼႃႇ၊ ဢၼ်ၼၼ်ႉပဵၼ်ဢူၺ်းၵူးၼႃႇ ယူႇတၢင်းၸိင်းၸဵင်းၼႆႉ ၸိင်းၸဵင်းဢူၺ်းၵူးၶဝ်ၼၼ်ႉၼေႃႈ။ တီႈၼၼ်ႈၼႃႇၼႆႉ ၶဝ်လုၵ်ႉၶိုၼ်ႈတေႃႇသူႈၶႄႇ ၵူၺ်းၵႃႈ ၶႄႇၼႆႉ တႃႇပၼ်ၶဝ် ၼင်ႇႁိုဝ်ၶဝ်တေဢမ်ႇယိပ်းၵွင်ႈၵၢင်ႇမႃးလႆႈ မႃးလႆႈၼႆႉ။ မိူဝ်ႈလဵဝ်ၼႆႉ ဢူၺ်းၵူးၼႆႉ သုၼ်ႇ မၢင်သုၼ်ႇၼႆႉ ၶႂ်ႈႁူမ်ႈပႅတ်ႈၶႄႇ ဢမ်ႇၶႂ်ႈလႆႈ ဢမ်ႇၶႂ်ႈၸႅၵ်ႇထႅၵ်ႇၽေၽႅၼ်ႇလိၼ်ၼေႃႈ၊ ၶႂ်ႈယူႇႁူမ်ႈႁွမ်းမၼ်းတင်းၶႄႇၵူၺ်း။ တေႃႇသူႈတၢၼ်ႇႁိုဝ်ၵေႃႈ ယွၼ်ႉပိူဝ်ႈၶႄႇၼႆႉ ဢမ်ႇပၼ်ႁႅင်းတႃႇတေလုၵ်ႉၽိုၼ်ႉၼႃႇ၊ ၶႄႇၼႆႉ ဢမ်ႇပၼ်ႁႅင်းတွၼ်ႈတႃႇတေယိပ်းၵွင်ႈၵၢင်ႇၼႃႇ၊ တႃႇႁႂ်ႈမိူင်းၶႄႇပေႃးတေၵတ်းယဵၼ်ၼႃႇ။ လွင်ႈဝႃႈမိူင်းပိူၼ်ႈ ပိူၼ်ႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မိူင်းတႆးသမ်ႉဝႃႈ ၵူႈၸၢဝ်းၶိူဝ်းလူဝ်ႇမီးလွင်ႈၽဵင်ႇပဵင်း လူဝ်ႇမီးသိုၵ်းဢႃႈ။ ၸႂ်ႈ သိုၵ်းၵၼ်ဝႃႈၼၼ် သင်ၸိူဝ်ႉဝႃႈ ၸုမ်းလႂ်ၶိုၼ်ႈမႃးၵေႃႈယဝ်ႉ ပဵၼ်သိုၵ်းမိူင်းတႆးၵူၺ်း၊ တေဢမ်ႇလႆႈဝႃႈသိုၵ်းၶိူဝ်းၶဝ်ၶိုၼ်ႈမႃး။ ပေႃးဝႃႈ ဝႃႉၶႅၼ်ႇဢဝ်ဝႃႉယိပ်းၵေႃႈလႆႈ၊ တႆးၶႅၼ်ႇဢဝ်တႆးယိပ်းၵေႃႈလႆႈၼႃႇ၊ မႅင်ႇၸၼ်ႉၵၼ်ၼႆ မႅင်ႇၼႃႈတီႈၵၼ်ၼႆ ယိပ်းၵႂႃႇ။ ပေႃးႁဵတ်းၸိူင်ႉၼၼ်လႆႈ မိူင်းႁဝ်းၵတ်းယဵၼ်လႆႈ။ ပေႃးတိုၵ်းဢၼ်ႁဝ်းလူဝ်ႇတိုၵ်းၼႆႉ ႁဝ်းလူဝ်ႇတိုၵ်းၽူႈၶဵၼ်ႁဝ်းၵူၺ်းၼႃႇ။ ဢမ်ႇၸႂ်ႈဝႃႈ ဝႃႉၶိုၼ်ႈမႃးတိုၵ်းတႆးဢႃႈ၊ ပလွင်ၶိုၼ်ႈမႃးတိုၵ်းတႆးဢႃႈ၊ ပဢူဝ်းၶိုၼ်ႈမႃးတိုၵ်းတႆးဢႃႈၼႃႇ။ ၵမ်းလိုၼ်းမႃး တႆးတင်ႈတပ်ႉသိုၵ်းမႃး တႆးတေႃႇတႆးတိုၵ်းၵၼ်ၼႆႉ ၸွင်ႇမၼ်းတေၵတ်းယဵၼ်လႆႈၶႃႈ ဝၢၼ်ႈမိူင်းႁဝ်း။ ဢမ်ႇမီးဝၼ်းတေၵတ်းယဵၼ်လႆႈၼႃႇ။ တႃႇမၼ်းတေၵတ်းယဵၼ်လႆႈၼၼ်ႉ သိုၵ်းတႆးဢၼ်ဝႃႈၼၼ်ႉ ပေႃးဢမ်ႇၶႂ်ႈတၢင်ႇမူႇတၢင်ႇၸုမ်းၶိုၼ်ႈမႃး တႆးတေလႆႈႁိုဝ် တႆးတေလႆႈမီးတပ်ႉသိုၵ်းဢၼ်မီးႁႅင်းၼႃႇ။ ပေႃးမီးႁႅင်းၼႆ ဢၼ်ႁူၺ်းလႆႈ ႁဝ်းတေႁူၺ်းဢဝ်၊ ႁူၺ်းဢမ်ႇလႆႈၼႆ တေတိုၵ်းဢဝ်ၼႃႇ။ မၼ်းတေလႆႈပဵၼ်ၸိူင်ႉၼၼ်ၼႃႇ။ ပေႃးႁူၺ်းလႆႈၼႆ ၶဝ်ၵေႃႈလႆႈလီ ႁဝ်းၵေႃႈလႆႈလီဢႃႈၼႃႇ။ ပေႃးဝႃႈၶဝ်ၶိုၼ်ႈမႃး ၶဝ်မီးၼမ်ႉၵတ်ႉ ၶဝ်ႁဵတ်းသိုၵ်းၵၼ်ၼႆ ဢဝ်ၶဝ်ပဵၼ်ၸွမ်ပွင်သိုၵ်းၵေႃႈလႆႈ၊ ဢဝ်ၶဝ်ပဵၼ်ၸၼ်ႉၸဝ်ႈသိုၵ်းၵေႃႈလႆႈ၊ ဢဝ်ၶဝ်ပဵၼ်ၸၼ်ႉၶုၼ်သိုၵ်းၶုၼ်ႁၢၼ်ၵေႃႈလႆႈၼႃႇ။ မႅင်ႇၼႃႈတီႈၵၼ်ႁႂ်ႈၼႆ ဢမ်ႇၸႂ်ႈဝႃႈ သိုၵ်းပလွင်ၼႆႉ တေလႆႈၵႅတ်ႇၶႄၶိူဝ်းပလွင်ၵေႃႈဢမ်ႇၸႂ်ႈ၊ သိုၵ်းတႆးတေလႆႈၵႅတ်ႇၶႄၶိူဝ်းတႆးၵေႃႈဢမ်ႇၸႂ်ႈ၊ တေလႆႈၵႅတ်ႇၶႄၵူႈၸၢဝ်းၶိူဝ်းတီႈယူႇၼႂ်းမိူင်းတႆးၼႃႇ။ မၼ်းလူဝ်ႇပဵၼ်ၸိူင်ႉၼၼ်ၶႃႈ။ မိူဝ်ႈလဵဝ်ၼႆႉ တႆးႁဵတ်းလႆႈၶႃႈ ၸိူင်ႉၼၼ် ဢမ်ႇႁဵတ်းလႆႈ။ ယႃႇပေဝႃႈၵႅတ်ႇၶႄၵူႈၸၢဝ်းၶိူဝ်းၼႂ်းမိူင်းတႆးလႃႈ၊ ၵႅတ်ႇၶႄပၼ်တႆးႁဝ်းၶႃႈ။ ၶူဝ်းလၢႆးၵႂႃႇယူႇဝႆႉၵေႃႈ ၶူဝ်းလၢႆးပႆႇၵႅတ်ႇၶႄလႆႈ၊ ၶူဝ်းၶဵဝ်ယူႇဝႆႉၵေႃႈ ၶူဝ်းၶဵဝ်ပႆႇၵႅတ်ႇၶႄလႆႈၶႃႈၼႃႇ။ ယွၼ်ႉပိူဝ်ႈ ယွၼ်ႉပိူဝ်ႈမၢၼ်ႈၼႆႉ ႁဵတ်းႁႂ်ႈမိူင်းၼႆႉ သုၵ်ႉသၵ်ႉၼႆႉ ငဝ်ႈမၼ်းၼႆႉ ပဵၼ်မၢၼ်ႈၼႃႇ။ ဢၼ်ႁဵတ်းႁႂ်ႈၵူႈၸၢဝ်းၶိူဝ်း ၽႂ်ၽႂ်ၵေႃႈ ၶႂ်ႈယိပ်းၵွင်ႈၼႃႇ မၢၼ်ႈႁဵတ်းပဵၼ်ၼႃႇ။ ပေႃးဝႃႈသူဢမ်ႇမီးၵွင်ႈ ႁဝ်းဢမ်ႇဢုပ်ႇၸွမ်းၼႃႇ။ မိူၼ်ၸိူင်ႉၼင်ႇ TNLA ၶဝ်ၼႆႉ မိူဝ်ႈၸဝ်ႉဝႃႈ ပေႃးသူၶႂ်ႈ တီႈတႄႉၼႆႉ TNLA ၵူဝ်းၵၢင်ႉ AA သၢမ်ၸုမ်းၼႆႉ ၶႂ်ႈလူင်းလၢႆးမိုဝ်း NCA ၶႂ်ႈဢုပ်ႇၸွမ်းၶၵ်ႉၵၢၼ်မိူင်း မိူင်းႁူမ်ႈတုမ်တူႉၼႃႇ။ ၶဝ်ၼႆႉ ယွၼ်းဢုပ်ႇၸွမ်းဢႃႈ။ မၢၼ်ႈဝႃႈႁိုဝ်တင်းၶဝ်လႃႇၼႆ မၢၼ်ႈဝႃႈ သူၼႆႉ သူတိုၵ်ႉတေၸႃႉၵေႃႇတင်ႈမႃးၵူၺ်း။ ပေႃးသူၶႂ်ႈမႃးဢုပ်ႇၵၢၼ်မိူင်းၵေႃႈ ဝၢင်းၵွင်ႈသူၵေႃႈႁဵတ်း၊ ပေႃးသူဢမ်ႇၶႂ်ႈဝၢင်းၵွင်ႈၵေႃႈ ႁဵတ်းပျီႇတူႉၸိတ်ႉဢႃႈ။ မၢၼ်ႈဝႃႈၼႆ။ ပျီႇတူႉၸိတ်ႉၼႆႉ ႁဵတ်းႁိုဝ်လႃႇ၊ ပျီႇတူႉၸိတ်ႉၼႆႉ ပဵၼ်ယူႇၽၢႆႇတႂ်ႈၵုမ်းၵမ်သိုၵ်းမၢၼ်ႈၼႃႇ ၶဝ်ပျီႇတူႉၸိတ်ႉၼႃႇ။ ငိုၼ်းလိူၼ်ၵေႃႈ ထုၵ်ႇၵိၼ်တီႈသိုၵ်းမၢၼ်ႈ၊ ၵွင်ႈၵၢင်ႇၵေႃႈ သိုၵ်းမၢၼ်ႈ ဢဝ်ၵွင်ႈယွၵ်းၵွင်ႈယၵ်းမႃးပၼ်ၼႆႉၼႃႇ ပျီႇတူႉၸိတ်ႉ။ ၶဝ်ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ၶဝ်သုၼ်ႇၼိုင်ႈၼႆႉ ၶဝ်လႆႈသၢင်ႈၶွၼ်ႇမၼ်းမႃးၼႃႇ။ ႁဵတ်းလႄႈ ၸွင်ႇၵေႃႈလႆႈတိုၵ်းၵၼ်ၶႃႈၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဝၢၼ်ႈႁႆးလႄႈ တိုၵ်းၵၼ်တင်းသိုၵ်းမၢၼ်ႈၼႆႉၵေႃႈ တႄႉတႄႉမၼ်းၼႆႉ ဝၢၼ်ႈႁႆးလႄႈ သိုၵ်းမၢၼ်ႈၼႆႉ ၶဝ်ဢဝ်ငမ်းယဵၼ်ၸွမ်းၵၼ်မႃးၼႆႉ ၶၢဝ်းတၢင်း 20-30 ပီဢႃႈၼႃႇ။ ၶဝ်လႆႈတိုၵ်းၵၼ်ၶိုၼ်းၼၼ်ႉၵေႃႈ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈမၢၼ်ႈဝႃႈတင်းၶဝ်ဝႃႈ ႁႂ်ႈသူဝၢင်းၵွင်ႈ ႁဵတ်းပျီႇတူႉၸိတ်ႉဢႃႈ ပျီႇတူႉၸိတ်ႉ။ ၵူၺ်းၵႃႈ ၸဝ်ႈပၢင်ႇၾႃႉၼႆႉ မၼ်းယွမ်းႁႂ်ႈလုၵ်ႉၶိုၼ်ႈတိုၵ်းၶႃႈၼႃႇ။ ပဵၼ်ၸိူင်ႉၼၼ် ၸုမ်းလႂ်ၵေႃႈယဝ်ႉ ပေႃးၸႂ်ႁဵတ်းပျီႇတူႉၸိတ်ႉ မၼ်းၶိုၼ်းလုၵ်ႉၶိုၼ်ႈတိုၵ်းလႆႈ။ မိူၼ်ၸိူင်ႉ RCSS ပေႃးမၢၼ်ႈၸႂ်ႉမၼ်းႁဵတ်းပျီႇတူႉၸိတ်ႉ မၼ်းၵေႃႈတိုၵ်းဢႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းယွမ်းႁပ်ႉၼႃႇ မၢၼ်ႈၵေႃႈဢမ်ႇႁတ်းၸႂ်ႉမၼ်း။ ဢုပ်ႇၵၼ်ငမ်းယဵၼ်ၼႃႇ သူၵေႃႈမီးၵွင်ႈ ႁဝ်းၵေႃႈမီးၵွင်ႈ ၵူၺ်းၵႃႈ ႁဝ်းဢမ်ႇတိုၵ်းၵၼ် ပေႃးလႆႈၵႂႃႇလႂ်ၵေႃႈ ပွင်ႇလႅင်းၵၼ် မွၵ်ႈၵႃႈၼၼ်ႉၼႃႇ။ တင်း RCSS လႄႈ တင်းသိုၵ်းမၢၼ်ႈၼႃႇ ၼႃႇ ဢမ်ႇၸႂ်ႈဝႃႈ ၶဝ်ပဵၼ်ဢၼ်လဵဝ်ၵၼ် ၵူၺ်းၵႃႈဝႃႈ ၶဝ်မီးၶေႃႈတူၵ်းလူင်းၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ဝႃႈ မိူဝ်ႈၵူႈပွၵ်ႈၼႆႉ RCSS လႄႈ တင်း SSPP ၵေႃႈ ဢမ်ႇၸႂ်ႈတိုၵ်းၵၼ်ၶဝ်လူး၊ မၼ်းမႃးတိုၵ်းၵၼ်ၵေႃႈ ဝၢႆးလင်ၼႆႉ မႃးတိုၵ်းၵၼ်ၼႆႉ ယွၼ်ႉဝႃႈ ၵေႃႉၼိုင်ႈလူင်းလၢႆးမိုဝ်း NCA ၼေႃႈ၊ ၵေႃႉၼိုင်ႈသမ်ႉလူင်း ၵေႃႉၼိုင်ႈသမ်ႉယူႇၸွမ်း UFC ၼႃႇ၊ ၵေႃႉၼိုင်ႈသမ်ႉလူင်းလၢႆးမိုဝ်း လုၵ်ႈၸုမ်း NCA 10 ၸုမ်းၼႃႇ၊ ၵမ်းလိုၼ်းမႃး လႆႈၶိုၼ်းတိုၵ်းၵၼ်ၼႃႇ။ မိူဝ်ႈလဵဝ်ၼႆႉ UFC ၵေႃႈမီးဢႃႈၼႃႇ၊ ပဵၼ်မႃး FPNCC ထႅင်ႈၸုမ်းၵေႃႈ ယူႇၼႂ်းၼမ်း လုၵ်ႈၸုမ်း NCA ၼႃႇ လူင်းလၢႆးမိုဝ်း။ မိူဝ်ႈလဵဝ်ၼႆႉ မၼ်းပႆႇတိုၵ်းၵၼ်ၵေႃႈၼႃႇ၊ မိူဝ်ႈလဵဝ်ၼႆႉ မၼ်းယဵၼ်ၵႂႃႇ လွင်ႈတိုၵ်းၵၼ်။ ယွၼ်ႉပိူဝ်ႈသင်လႄႈ မၼ်းယဵၼ်ၵႂႃႇၼႆ ယွၼ်ႉပိူဝ်ႈငဝ်းလၢႆးၵူႈၽၢႆႇၽၢႆႇ ပီႈမႃး မိူၼ်ၸိူင်ႉၶဝ်ဝႃႈ ပေႃးလႆႈသိုပ်ႇတိုၵ်းၵၼ်ၵေႃႈ သိုၵ်းတႆးတင်းသွင်ၽၢႆႇ ဢမ်ႇယူႇလႆႈ၊ ၵူၼ်းမိူင်းတႆးၼႆႉ ၶႅၼ်းၼႃႇၼႃႇ၊ ပေႃးသိုၵ်းတႆးဢမ်ႇယူႇလႆႈ ၵူၼ်းမိူင်းၼႆႉ ၶႅၼ်းဢမ်ႇယူႇလႆႈဢိတ်းဢွၼ်ႇၼေႃႈ။ တႄႇဝႃႈ ယွၼ်ႉပိူဝ်ႈငဝ်းလၢႆးၵူႈၽၢႆႇၽၢႆႇၼၼ်ႉၼႃႇ ပေႃးဝႃႈႁဝ်းပွင်ႇၸႂ်ငဝ်းလၢႆးၵၢၼ်မိူင်းလီလီၼႆ မိူင်းတႆး ပေႃးႁဝ်းၶႂ်ႈတိုၵ်ႉႁွင်ႉၸိုဝ်ႈမိူင်းတႆးယူႇၵူႈပိုၼ်ႉတီႈၼၼ်ႉ သိုၵ်းတႆးတေလႆႈမီးၸုမ်းလဵဝ်ၵူၺ်း။ ၵမ်းၼႆႉ သိုၵ်းၵူႈၸုမ်းၸုမ်း ဢၼ်ယူႇၼႂ်းမိူင်းတႆးၼၼ်ႉ တေလႆႈႁူမ်ႈၵၼ်တင်းတပ်ႉသိုၵ်းတႆးၵူၺ်း။ ပေႃးဝႃႈၶဝ်တိုၵ်းသိုၵ်းမၢၼ်ႈၵေႃႈ ႁဝ်းလူဝ်ႇၸွႆႈဢႃႈ၊ ႁဝ်းတိုၵ်းသိုၵ်းမၢၼ်ႈၵေႃႈ ၶဝ်လူဝ်ႇၸွႆႈႁဝ်းဢႃႈ။ မၼ်းလူဝ်ႇပဵၼ်ၸိူင်ႉၼၼ်။ ဝၼ်းမိူဝ်ႈလဵဝ်ၼႆႉ ပွႆႇၶဝ်တိုၵ်းၵေႃႈ ႁဝ်းဢမ်ႇၵႂႃႇၸွႆႈသင်ၶႂ်ႈမဵဝ်းၶဝ်လူး။ ပေႃးၶဝ်လႆႈမႃး ၶဝ်ၵေႃႈဝႃႈပဵၼ်ၶွင်ၶဝ်ဢႃႈ။ ပေႃးၶဝ်ဢဝ်လႆႈၼၼ်ႉၼႆ ၶဝ်ဢမ်ႇၸႂ်ႈဝႃႈတေဢဝ် ဝၢၼ်ႈသွင်ဝၢၼ်ႈ ဝဵင်းသွင်ဝဵင်းၼႆ။ သိုၵ်းၶဝ်ထိုင်တီႈလႂ် ၶဝ်တေမၵ်းမၼ်ႈတီႈၼၼ်ႈပဵၼ်မိူင်းၶဝ်ၵႂႃႇ။ ၵမ်းၼႆႉ ၶဝ်ဢဝ်မိူင်းၵေႃႈဢမ်ႇၸႂ်ႈ၊ ၶဝ်ဢဝ်ၶူဝ်းၶွၼ်ႇ ၼမ်ႉလိၼ်ႁိၼ်ၽႃမိူင်းႁဝ်း လႄႈ ၵူၼ်းၵူႈၵေႃႉ ယူႇသဝ်းၼႂ်းပိုၼ်ႉတီႈၼၼ်ႉ တေလႆႈသၢင်ႈၶွၼ်ႇ တေလႆႈႁဵတ်းသိုၵ်းၼႃႇ။ ၶဝ်ဢမ်ႇၸႂ်ႈဝႃႈတေဢဝ် ႁဝ်းတေဢဝ်ဝဵင်းသွင်ဝဵင်း ဢမ်ႇၸႂ်ႈၶႃႈၼႃႇ။ သိုၵ်းၶဝ်ထိုင်လႄႈ ၶဝ်တေ ပေႃးႁဵတ်းၸိူင်ႉၼၼ်မႃးၼႆ တီႈၼႂ်းလႅၼ်လိၼ်မိူင်းပလွင်ၼႆ သိုၵ်းတႆးၵႂႃႇတေႃႇတေလႆႈ ဢမ်ႇလႆႈ။ တေႃႇႁႂ်ႈၼႂ်းပိုၼ်ႉတီႈၼၼ်ႉ ပဵၼ်မိူင်းတႆး ပဵၼ်ၸၢဝ်းၶိူဝ်းတႆးယူႇဝႆႉသေတႃႉ ပေႃးတႆးၵႂႃႇၼႆ ၽိတ်းဢႃႈ။ မိူၼ်ၸိူင်ႉမိူင်းၶၢင်ဢႃႈ ၸိုဝ်ႈမၼ်းမိူင်းၶၢင်ဢႃႈ ၵူၼ်းၶိူဝ်းတႆးၼႆႉ ယူႇၼႂ်းမိူင်းၶၢင်ၼႆႉ ၼမ်ၼႃႇ။ ၸၢမ်းသေ သိုၵ်းတႆးၶဝ်ၵေႃႈ ၵေႃႈလႆႈ သိုၵ်းၶၢင်ၶဝ်ယိုဝ်းပႅတ်ႈၵမ်းလဵဝ်ဢႃႈၼႃႇ။ တီႈၼႂ်းမိူင်းယၢင်း ဢဝ်သိုၵ်းတႆးၶဝ်ၵေႃႈလႆႈ ယၢင်းၶဝ်ၵေႃႈယိုဝ်းပႅတ်ႈၶဝ်ၵမ်းလဵဝ်ဢႃႈ။ တီႈၼႂ်းသိုၵ်းဝႃႉၼႆႉ တႆးဢဝ်သိုၵ်းတႆးၶဝ်ၵေႃႈလႆႈ ၵေႃႈဢမ်ႇလႆႈဢဝ်ၶႂၢင်ႉၶဝ် ၶဝ်ၵေႃႈယိုဝ်းပႅတ်ႈၵမ်းလဵဝ်။ မၼ်းပဵၼ်ၸိူင်ႉၼၼ်ပႅတ်ႈယဝ်ႉၼႃႇ။ ယွၼ်ႉပိူဝ်ႈ ၼႂ်းမိူင်းတႆးၼႆႉ ႁဝ်းဢမ်ႇၵႂႃႇလႆႈၼႆ ယွၼ်ႉပိူဝ်ႈသင်ဢႃႈ။ ယွၼ်ႉပိူဝ်ႈႁဝ်းပၼ်ႁႅင်းဝႃႈ ႁဝ်းလူဝ်ႇမီးလွင်ႈၽဵင်ႇပဵင်းၵၼ်ၼႃႇ၊ ၶဝ်ၵေႃႈမီးၵွင်ႈၵၢင်ႇ ႁဝ်းၵေႃႈမီးၵွင်ႈၵၢင်ႇဢႃႈ။ ၸႂ်ႈၵပ်းၼႆ ၵွင်ႈၵၢင်ႇၼၼ်ႉ မၼ်းပဵၼ်တွၼ်ႈတႃႇၵႅတ်ႇၶႄတူဝ်ၵဝ်တူဝ်မႂ်းၵူၺ်းၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၼႃႇၽႂ်ၶႃႈ၊ ၼႃႇၵူၼ်းမိူင်းႁဝ်း ၼႃႇၸိူဝ်ႉၸၢတ်ႈႁဝ်း ၼႃႇၽႅၼ်ႇလိၼ်ႁဝ်းၶႃႈၼႃႇ။ ၸင်ႇလႆႈဝႃႈ မိူင်းတႆးၼၼ်ႉ ပေႃးႁဝ်းပွင်ႇၸႂ်လီလီၼႆ ၸႂ်ႈတႄႉၸႂ်ႈယဝ်ႉ ႁဝ်းလူဝ်ႇၽွမ်ႉၵၼ်ၵူႈၸၢဝ်းၶိူဝ်းၵူၺ်း။ ၵွပ်ႈဝႃႈ တႃႇတေၽွမ်ႉၵၼ်မႃးလႆႈၼၼ်ႉ ပေႃးတႆးယင်းတိုၵ်ႉဝႃႈ ဢၢႆႈဝႃႈၸီႇ ဢီႇဝႃႈၽဝ်ႇၼၼ်ႉတႄႉ တိုၼ်းမီးဝၼ်း တႃႇတေႁဵတ်းႁႂ်ႈၵူၼ်းမိူင်းတႆးၽွမ်ႉၵၼ်လႆႈ ဢမ်ႇပဵၼ်လႆႈၶႃႈ။ ပိူၼ်ႈမႃးသေႃႇသူၼ်းၵူၼ်းမိူင်းႁဝ်း ယုၵ်ႉသုၵ်ႉသၵ်ႉၵၼ်မူတ်းဢႃႈၼႃႇ။ မိူၼ်ၸိူင်ႉၼင်ႇ မၢၼ်ႈတေႃႇမၢၼ်ႈၵၼ် မၢင်ၵၼ်ၼႆႉ သူၸဝ်ႈတူၺ်းၶႃႈလႄႈ။ မိူင်းမၢၼ်ႈၼႆႉ မီးၸၢဝ်းၶိူဝ်းမၢၼ်ႈတီႈလႂ် လႆႈယူႇလီၵတ်းယဵၼ်ဢဝ်လႃႇ မိူဝ်ႈလဵဝ် လိူဝ်သေယၢင်ႇၵုင်ႇ ၼေႇပျီႇတေႃႇၶဝ်။ ၵူႈပွၵ်ႈတႄႉ မၢၼ်ႈၼႆႉ ယူႇတီႈလႂ် လႆႈယူႇၵတ်းယဵၼ်မူတ်းၼႃႇ။ ယူႇၼႂ်းမိူင်းၶၢင် ၽႂ်ၵေႃႈဢမ်ႇႁဵတ်းသင်တင်းၶဝ်၊ ယူႇၼႂ်းမိူင်းတႆး ၽႂ်ၵေႃႈဢမ်ႇႁဵတ်းသင်တင်းၶဝ်၊ ယူႇၼႂ်းမိူင်းၶၢင် ၶျၢင်း ယၢင်း မွၼ်း မီးၽႂ်ႁဵတ်းသင်တင်းၶဝ် ၸၢဝ်းၶိူဝ်းမၢၼ်ႈၼႆႉၼႃႇ။ မိူဝ်ႈလဵဝ်ၼႆႉ ၸၢဝ်းၶိူဝ်းမၢၼ်ႈၼႆႉ ယူႇတီႈလႂ်ၵေႃႈ ဢမ်ႇၵတ်းယဵၼ်ၼႃႇ လူးၶဝ်ၼႃႇ။ ဢၼ်မီးၵတ်းယဵၼ် မီးယၢင်ႇၵုင်ႇ ၼေႇပျီႇတေႃႇ မီးသၢမ်တီႈၵူၺ်း ဢၼ်ၵတ်းယဵၼ်တႄႉတႄႉ။ တီႈလိူဝ်ၼၼ်ႉ ၵတ်းယဵၼ်လၢႆ။ ယွၼ်ႉပိူဝ်ႈသင်ၼႃႇ၊ ယွၼ်ႉပိူဝ်ႈမၢၼ်ႈၽၢႆႇၼိုင်ႈၼႆႉ ဢဝ်ဢႃႇၼႃႇၼႆႉ တဵၵ်းထႅင်ႈမၢၼ်ႈၽၢႆႇၼိုင်ႈႁႅင်းၼႃႇ။ လၢင်ႉဢွၵ်ႇဢဝ် ႁႂ်ႈဝူၼ်ႉၸွမ်းၶဝ်လူး ၼႆၶႃႈၼႆႉ။ ႁဝ်းလူဝ်ႇမေႃၸႅၵ်ႇၽေ ႁဝ်းလၢတ်ႈၼႆႉ မၼ်းပဵၼ်လွင်ႈၶွင်ႁဝ်းဢႃႉၼႃႇ။ ႁဝ်းလၢတ်ႈၼႆႉ မၼ်းတွၼ်ႈတႃႇၶိူဝ်းႁဝ်းဢႃႉ တွၼ်ႈတႃႇၵူၼ်းမိူင်းႁဝ်းဢႃႉၼႃႇ။ ပဵၵ်ႉသမ်ႉဝႃႈ ႁဝ်းလၢတ်ႈၼႆႉ ဢမ်ႇၸႂ်ႈႁဵတ်းႁႂ်ႈၵူၼ်းမိူင်းၶိုၼ်ႈယႂ်ႇလႆႈသေတႃႉၵေႃႈ တိုၼ်းဢမ်ႇႁဵတ်းႁႂ်ႈၵူၼ်းၶိူဝ်းႁဝ်းတူၵ်းတႅမ်ႇလႆႈ ဢၼ်ၶႃႈလၢတ်ႈၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ယွၼ်းတွပ်ႇပၼ်ၼိတ်ႉၼိုင်ႈၵူၺ်းၶႃႈၼေႃႈ။ ၶႃႈဢမ်ႇလႆႈၸႂ်လမ်ဢဝ်ၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ငဝ်းလၢႆးၵၢၼ်မိူင်း မိူင်းတႆးႁဝ်းၶႃႈၼၼ်ႉၼႆႉ ဢၼ်တႃႇတေၵႄႈပၼ်ႁႃပၼ်ၸိူဝ်ႉၶိူဝ်းႁဝ်းလႆႈၼၼ်ႉ မၼ်းမီးတပ်ႉသိုၵ်းႁဝ်းၵူၺ်းၼႃႇ။ ပေႃးဝႃႈတပ်ႉသိုၵ်းႁဝ်းဢမ်ႇႁူႉၵၢၼ်မိူင်း လပ်းႁူလပ်းတႃ လပ်းႁူလပ်းတႃ သိုပ်ႇႁဵတ်းၵႂႃႇ မိူၼ်ၸိူင်ႉၼင်ႇၵႃႈပူၼ်ႉမႃးဝႃႈၼႆၸိုင် ၶိူဝ်းတႆးႁဝ်းၼႆႉၵွႆ။ တေႃႇႁႂ်ႈၵူၼ်းၶိူဝ်းတႆးၼႆႉ မီးပိင်ႇၺႃႇတၢၼ်ႇႁိုဝ်ၵေႃႈ မၼ်းတေႃႇသူႈပိူၼ်ႈလႆႈၼႃႇ။ တေႃႇႁႂ်ႈသႃႇသၼႃႇသင်ႇၶႃႇၶဝ်ၸဝ်ႈၼႆႉ ႁုင်ႈႁိူင်းတၢၼ်ႇႁိုဝ်ၵေႃႈယဝ်ႉ မိူင်းႁဝ်းဢမ်ႇၵတ်းယဵၼ်လႆႈ။ တႃႇတေႁဵတ်းႁႂ်ႈမိူင်းႁဝ်းၵတ်းယဵၼ်လႆႈၼၼ်ႉ ၵူၼ်းႁဵတ်းၵၢၼ်မိူင်းႁဝ်း ၵူၼ်းႁဵတ်းၵၢၼ်သိုၵ်းႁဝ်းၼႆႉ တိုၼ်းလူဝ်ႇလႆႈမီးတၢင်းႁူႉ တၢင်းၵၢၼ်မိူင်းၵၢၼ်သိုၵ်းၵႂႃႇလႄႈ တေႃႇသူႈၼႃႇ။ ဢၼ်လႂ်တေတုမ်ႉတိူဝ်ႉၶိူဝ်းၸဝ်ႈၵဝ်ႇ ဢၼ်လႂ်တေတုမ်ႉတိူဝ်ႉဝၢၼ်ႈမိူင်းၸဝ်ႈၵဝ်ႇ ဢမ်ႇၸႂ်ႈဝႃႈတုမ်ႉတိူဝ်ႉၼႃႈႁိူၼ်းၸဝ်ႈၵဝ်ႇၶႃႈၼႃႇ တုမ်ႉတိူဝ်ႉၸိူဝ်ႉၶိူဝ်းဝၢၼ်ႈမိူင်းၸဝ်ႈၵဝ်ႇၼႃႇ လူဝ်ႇလႆႈႁႃလွၵ်းလၢႆးဝႄႈမၼ်းၼႃႇ လူဝ်ႇႁႃလွၵ်းလၢႆးၵႅတ်ႇၶႄႁႄႉၵင်ႈမၼ်းၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းၶႃႈမႃးတူၺ်းၶႃႈလႄႈ မိူင်းလႂ်ၶိုၼ်ႈယႂ်ႇၼႆ ဢၼ်ပဵၼ်ၵူၼ်းႁဵတ်းၵၢၼ်မိူင်းၵၢၼ်သိုၵ်းတင်းလၢႆၸိူဝ်းၼႆႉ ၶဝ်ၵေႃႈၶႂ်ႈယူႇမိူင်းၶိုၼ်ႈယႂ်ႇလၢႆလၢႆ ၵႂႃႇတူၺ်းၶႃႈလႄႈ။ မိူၼ်ၸိူင်ႉလုၵ်ႈလၢၼ်ၸဝ်ႈပၢင်ၽႃႉ ႁိူၼ်းမၼ်းဝၢၼ်ႈႁႆးၼႆႉၼွၼ်းၼႃႇ တိုၼ်းမီးဢႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇပၢင်သၢင်းဝႃႈ မိူင်းလႃးၵတ်းယဵၼ်ၼႆ ၶဝ်ၵေႃႈတိုၼ်းၵႂႃႇႁဵတ်းဝႆႉဢဝ်ဢႃႈ တႃႇလုၵ်ႈတႃႇလၢၼ်ၶဝ် မိူၼ်ၸိူင်ႉၼၼ်ၼႆ။ မိူၼ်ၸိူင်ႉၸွမ်သိုၵ်းလူင်ၸဝ်ႈသိုၵ်း မၼ်းမိူဝ်းယူႇၼႂ်းမိူင်းတႆးဢႃႈ ဝၼ်းမိူဝ်ႈၼႆႉ မၼ်းၸဝ်ႈမိူဝ်းလႄႇမိူင်းတႆး မိူဝ်းယူႇၼႂ်းမိူင်းတႆး တင်ႈတပ်ႉသိုၵ်းၼႂ်းမိူင်းတႆး။ ၵူၺ်းၵႃႈ တႃႇလုၵ်ႈတႃႇလၢၼ်မၼ်းၸဝ်ႈၼၼ်ႉ မၼ်းၵေႃႈမႃးသိုဝ်ႉဝႆႉႁိူၼ်းမိူင်းထႆးၼႃႇ။ ယွၼ်ႉဝႃႈ မၼ်းၵေႃႈႁဵတ်းတႃႇၵူၼ်းတင်းၼမ်မႃး ၵူၺ်းတႃႇတူဝ်မၼ်းၵေႃႈ လူဝ်ႇလႆႈမီးၼႆ မၼ်းၵေႃႈသၢင်ႈဝႆႉ။ ယွၼ်ႉပိူဝ်ႈသင်လႄႈ မႃးသၢင်ႈၼႂ်းမိူင်းထႆး ယွၼ်ႉပိူဝ်ႈမိူင်းထႆး ၶိုၼ်ႈယႂ်ႇမႂ်ႇသုင်လႄႈ ၵတ်းယဵၼ်သိူဝ်းသႃႇ ၵေႃႈမၼ်းၵေႃႈ ၸဝ်ႈၵေႃႈမႃးႁၢင်ႈႁႅၼ်းဝႆႉတၢင်းၼႆႉ။ တင်ႈတႄႇၸၼ်ႉၸဝ်ႈသိုၵ်းၶိုၼ်ႈမႃးၼႆႉ မီးၼႂ်းမိူင်းထႆးၵၼ်မူတ်းဢႃႈၼႃႇ။ မိူၼ်ၸိူင်ႉၼင်ႇ တၢင်းၽၢႆႇမိူင်းတႆးပွတ်းႁွင်ႇၼႆႉၵေႃႈ တင်ႈတႄႇၸၼ်ႉၸဝ်ႈသိုၵ်းၶိုၼ်ႈၵၼ်ၼႆႉ တိုၼ်းမီးဢႃႈ ယၢင်ႇၵုင်ႇ တိုၼ်းမီးဢႃႈ ၼေႇပျီႇတေႃႇ ႁိူၼ်းၶဝ်ၼႆႉၼႃႇ။ မၢင်ၵေႃႉၵေႃႈ တေမီးတၢင်းမိူင်းၶႄႇပုၼ်ႉၼႃႇ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းလႆႈဝႃႈ ႁဝ်းၶႃႈထိုင်ႁၼ်ဝႃႈ ၼမ်ႉၵတ်းတီႈလႂ် ၸႂ်လီတီႈၼၼ်ႈ၊ တီႈလႂ်ၶိုၼ်ႈယႂ်ႇၵတ်းယဵၼ် ၵူၼ်းၵေႃႈၶႂ်ႈယူႇတီႈၼၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ ၵူၼ်းမၼ်းလိူၵ်ႈဢၼ်တီႈလီတီႈသုတ်းဢႃႈ ၼႂ်းၽဝႃႉၸၢတ်ႈပၢၼ်ၸဝ်ႈၵဝ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈၶႂ်ႈႁၼ်ၼႆၼႆႉ ၵူၼ်းသိုၵ်းႁဝ်း ဢၼ်ႁဵတ်းၵၢၼ်သိုၵ်းၶဝ်ၼႆႉ ယႃႇပေဢဝ်မႃႇၼထူဝ်းႁူဝ်ၶႃႈ၊ ယႃႇပေဢဝ်တၢင်းၵူဝ်ထူဝ်းၼႃႈ၊ ယႃႇပေၵူမ်ႈႁူဝ်ႁဵတ်းၶႃႈပိူၼ်ႈ။ ၵူၺ်းၵႃႈ လူဝ်ႇၸႂ်ႉဢွၵ်းဢေႃပၢႆးဝူၼ်ႉ တၢင်းႁဵတ်းလၢႆးသၢင်ႈၶွင်ၸဝ်ႈၵဝ်ႇၼၼ်ႉ ႁႂ်ႈပဵၼ်ၽွၼ်းလီသုင်သုတ်း တွၼ်ႈတႃႇၸိူဝ်ႉၶိူဝ်းၸဝ်ႈၵဝ်ႇ၊ ႁႂ်ႈပဵၼ်ၽွၼ်းလီသုင်သုတ်း တွၼ်ႈတႃႇဝၢၼ်ႈမိူင်းၸဝ်ႈၵဝ်ႇ၊ ႁႂ်ႈပဵၼ်ၽွၼ်းလီသုင်သုတ်း တွၼ်ႈတႃႇၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇ။ ဢမ်ႇၸႂ်ႈဝႃႈ ႁဵတ်းတႃႇၸဝ်ႈၵဝ်ႇဝႆႉ ဢွၼ်တၢင်းသုတ်းလႄႈ ႁဵတ်းတႃႇၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈၼႃႇ။ ပေႃးဝႃႈႁဝ်းၵုမ်ႇဢဝ်ႁဵတ်းတႃႇၸဝ်ႈၵဝ်ႇ ၸဝ်ႈၵဝ်ႇဝႆႉ တေႃႇႁႂ်ႈႁဝ်းမီးငိုၼ်းၶွင်ၵဝ် ငိုၼ်းႁဝ်းၼၼ်ႉ လႆႈၵႂႃႇႁဵတ်းႁိူၼ်းၼႂ်းမိူင်းပိူၼ်ႈၼႆႉၼႃႇ။ ႁဝ်းၶႂ်ႈၵႃႉၶႂ်ႈၶၢႆၵေႃႈ လႆႈၵႂႃႇၵႃႉၵႃႉၶၢႆၶၢႆမိူင်းပိူၼ်ႈၼႆႉ။ တႄႇဝႃႈ ပေႃးႁဝ်းႁဵတ်းႁႂ်ႈဝၢၼ်ႈမိူင်းၶိုၼ်ႈယႂ်ႇ ဝၢၼ်ႈမိူင်းၵတ်းယဵၼ်မႃးၼႆၸိုင် ၵူၼ်းႁဝ်းၵိုၼ်းၵေႃႈ ငိုၼ်းႁဝ်းၶွၼ်ႈၵူၺ်း ၼႆၼႆႉ။ ႁဝ်းတပ်ႉသိုၵ်းႁဝ်းမီးၵႃႈၼႆႉ ႁဝ်းလူဝ်ႇႁႅင်းသိုၵ်းၵႃႈၼႆႉၼႆ ၵဵပ်းၵမ်းလဵဝ်ၵေႃႈလႆႈမႃး ၼႃႇ။ ပေႃးၵူၼ်းမိူင်းႁဝ်းၶႃႈၵိုၼ်း ၵႃႈၼႆႉ ပေႃးၵူၼ်းမိူင်းႁဝ်းၶႃႈၼမ်မႃးၵိုၼ်းမႃးၼႆ ငိုၼ်းႁဝ်းၼၼ်ႉ ႁဝ်းလူဝ်ႇလဵင်ႉသိုၵ်းႁဝ်းၵႃႈၼၼ်ႉၵႃႈၼႆႉ ၵဵပ်းၶွၼ်ႇမႃး တၢင်းဢီးတၢင်းဢွတ်းၵေႃႈလႆႈၼမ်ဢေႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႃႈထိုင်ႁၼ်ဝႃႈ ပေႃးဝႃႈသိုၵ်းတႆးႁဝ်းဢမ်ႇႁူႉၵၢၼ်မိူင်းၼႆ ပႃႇတီႇၵၢၼ်မိူင်းၼႆႉ ၵႃႈၶႂ်ႈႁူႉၵၢၼ်မိူင်း မၼ်းႁဵတ်းသင်လႆႈ ပႃႇတီႇၵၢၼ်မိူင်းၼႆႉ။ ပႃႇတီႇၵၢၼ်မိူင်းၼႆႉ မၼ်းယူႇၽၢႆႇတႂ်ႈပၵ်းပိူင်လၵ်းမိူင်းၶွင်မၢၼ်ႈၼႆႉၼႃႇ။ မၢၼ်ႈၶႂ်ႈႁႂ်ႈမၼ်းလီၵေႃႈတေလီၵူၺ်း၊ မၢၼ်ႈၶႂ်ႈႁႂ်ႈမၼ်းလႅဝ်ၵေႃႈတေလႅဝ်ၵူၺ်း ပႃႇတီႇၵၢၼ်မိူင်းၼၼ်ႉ။ တပ်ႉသိုၵ်းၼၼ်ႉ ပေႃးဝႃႈတပ်ႉသိုၵ်းႁူမ်ႇလူမ်ႈပၼ်လႆႈၼႆ ပႃႇတီႇၵၢၼ်မိူင်းၵေႃႈ ၸၢင်ႈထၢင်ႇႁၢင်ႈႁဵတ်းၵၢၼ်မိူင်းၼႆ ၸၢင်ႈပူၵ်းပွင် ဢဝ်ငိုၼ်းလူင်ပွင်ၸိုင်ႈမႃးပူၵ်းပွင်ၵူၼ်းမိူင်းႁဝ်း။ ပႃႇတီႇၵၢၼ်မိူင်းဝႃႈၼၼ်ႉ တွၼ်ႈတႃႇဢဝ်ပၼ်ႁႃမိူင်းႁဝ်းၼႆႉ ၵူၼ်းမိူင်းႁဝ်းၼႆႉ ၵႂႃႇလၢတ်ႈၼႂ်းလုတ်ႉတေႃႇ ၼႂ်းသၽႃး ယွၼ်းငိုၼ်းမႃးပူၵ်းပွင်ၼႂ်းပိုၼ်ႉတီႈ ၼႂ်းပိုၼ်ႉတီႈ ႁူင်းယႃမီးလူဝ်ႇလႆႈယွၼ်းငိုၼ်းမႃးႁဵတ်းဢႃႈ။ မေႃယႃမီးလူဝ်ႇလႆႈႁႃမေႃယႃမႃး ၼႃႇ။ သဵၼ်ႈတၢင်းၶႅမ်ႉ တေလႆႈယွၼ်းငိုၼ်းမႃးႁဵတ်းဢႃႈ။ ယွၼ်ႉပိူဝ်ႈလူင်ပွင်ၸိုင်ႈဝႃႈၼၼ်ႉ မၼ်းတွၼ်ႈတႃႇပူၵ်းပွင် ၽဝၵူၼ်းမိူင်းဢႃႈ၊ မၼ်းတွၼ်ႈတႃႇပူၵ်းပွင်ၼႃႈလိၼ်ၶိုၼ်ႈယႂ်ႇဢႃႈ ၼႃႇ။ ၵူႈဝၼ်းၼႆႉ ႁဝ်းၶႃႈႁၼ်ဢႃႈ တပ်ႉသိုၵ်းတႆးႁဵတ်းသဵၼ်ႈတၢင်းဝႃႈၼႃႇ တေႃႇတေလႆႈမၢၵ်ႇႁိၼ်ၶုၵ်ႉၶၵ်ႉလုၵ်ႈလၢၵ်ႈၵူၺ်း ဢမ်ႇၸႂ်ႈၶႃႈၼႄႇ။ ႁဵတ်းၶူဝ်ဝႃႈၼႆၵေႃႈ ၶူဝ်ၶႅမ်ႉၶႅမ်ႉတႄႉတႄႉၵေႃႈ ဢမ်ႇလႆႈမီးၶႃႈ။ တႄႉတႄႉၼၼ်ႉ မၼ်းၸိူင်ႉၼၼ် မၼ်းပဵၼ်ပုၼ်ႈၽွၼ်းလူင်ပွင်ၸိုင်ႈၶႃႈၼႃႇ လူဝ်ႇလႆႈႁဵတ်းၼႃႇ ၼႃႇ။ ၵမ်းၼႆႉ ပႃႇတီႇၵၢၼ်မိူင်းဝႃႈၼၼ်ႉ တွၼ်ႈတႃႇသင်၊ ပႃႇတီႇၵၢၼ်မိူင်းဝႃႈၼၼ်ႉ ပဵၼ်တူဝ်တႅၼ်းၵူၼ်းမိူင်းၼႃႇ။ ၵူၼ်းမိူင်းၵႂႃႇတွတ်ႈၶႅပ်းၵၢင်ၸႂ်ပၼ်ၶဝ် လိူၵ်ႈၶဝ်ၶိုၼ်ႈမႃး၊ ဢီးၶဝ်ၵႂႃႇယူႇၼႂ်းသၽႃး ၵႂႃႇယူႇၼႂ်းလုတ်ႉတေႃႇ။ ၵမ်းၼႆႉ ၶဝ်ဢဝ်ပၼ်ႁႃၵူၼ်းမိူင်းၼႂ်းပိုၼ်ႉတီႈ တီႈၶဝ်ယူႇၼၼ်ႉ လၢတ်ႈၼႄဝႃႈ လူဝ်ႇဢီႈသင်၊ ၶဝ်ယွၼ်းငိုၼ်းမႃးပၼ်။ ၶဝ်ယွၼ်းငိုၼ်းမႃး ၶဝ်မႃးႁဵတ်းပၼ် ႁဝ်းၵေႃႈလႆႈၵတ်းယဵၼ် ၶဝ်ၵေႃႈလႆႈၵတ်းယဵၼ် ႁဝ်းၵေႃႈလႆႈၶိုၼ်ႈယႂ်ႇ ၶဝ်ၵေႃႈလႆႈၶိုၼ်ႈယႂ်ႇ။ ၵမ်းၼႆႉ ၼင်ႇႁိုဝ်ပႃႇတီႇၵၢၼ်မိူင်းတေၸၢင်ႈႁဵတ်းၵၢၼ်ၼၼ်ႉ တပ်ႉသိုၵ်းႁဝ်းလူဝ်ႇလႆႈၵႅၼ်ႇၶႅင်ၼႃႇ။ တပ်ႉသိုၵ်းႁဝ်းၼႆႉ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်ပႃႇတီႇၵၢၼ်မိူင်း၊ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်ၵူၼ်းမိူင်း၊ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်သင်ႇၶႃႇရႁၢၼ်း၊ မီးပုၼ်ႈၽွၼ်းဢဝ်ႁူမ်ႇလူမ်ႈပၼ်ၽႅၼ်ႇလိၼ်ႁဝ်းၶႃႈ။ ဢၼ်ၼႆႉပဵၼ်ပုၼ်ႈၽွၼ်းတပ်ႉသိုၵ်းၶႃႈၼႃႇ။ တပ်ႉသိုၵ်းယွၼ်းၵူၼ်းႁဝ်းဢႃႈ ႁဝ်းၵေႃႈလႆႈပၼ်ၶဝ်ဢႃႈ။ ယွၼ်ႉပိူဝ်ႈသင် ၶဝ်ဢဝ်ၵူၼ်းႁဝ်းၵႂႃႇၵႅတ်ႇၶႄဝၢၼ်ႈမိူင်းႁဝ်းလူး။ တပ်ႉသိုၵ်းႁဝ်းယွၼ်းၶဝ်ႈ ႁဝ်းၵေႃႈလႆႈပၼ်ဢႃႈၼႃႇ။ တပ်ႉသိုၵ်းယွၼ်းငိုၼ်း ႁဝ်းၵေႃႈလႆႈမႅင်ႇဢႃႈ။ ၵမ်းၼႆႉ ပေႃးဝႃႈၶဝ်ဢမ်ႇပူၵ်းပွင် ၵႅတ်ႇၶႄ ဢမ်ႇႁႄႉၵင်ႈ ဢမ်ႇတူၺ်းထိုင်မၼ်းသင် ႁဝ်းမဵဝ်း ၶဝ်တေမႅင်ႇၶဝ်ႁဵတ်းသင်ၶႃႈ။ ပေႃးဝႃႈၶဝ်ဢၢၼ်းႁဵတ်းတႃႇတူဝ်ၶဝ်ၵေႃႈလႆႈၵေႃႈ ၶဝ်လုၵ်ႈၶဝ်မႃးႁဵတ်းၵေႃႈလႆႈလူး။ ယွၼ်ႉပိူဝ်ႈၶဝ်ဢၢၼ်းႁဵတ်းတႃႇၵူၼ်းတင်းၼမ်လႄႈ ယွၼ်ႉလုၵ်ႈၸၢႆးႁဝ်း ယွၼ်ႉလုၵ်ႈယိင်းႁဝ်း မၢင်ၵေႃႉဢမ်ႇလႆႈပေႃႈမႄႈ မၢင်ၵေႃႉဢမ်ႇလႆႈမႄႈပေႃႈၼႃႇ။ ဢဝ်ၵႂႃႇႁဵတ်းသိုၵ်းၼႆႉ တွၼ်ႈတႃႇသင်ၶႃႈ။ ဢမ်ႇၸႂ်ႈတွၼ်ႈၵႂႃႇလဵင်ႉမႃႉသူ၊ ဢမ်ႇၸႂ်ႈတွၼ်ႈၵႂႃႇလဵင်ႉလုၵ်ႈလဵင်ႉလၢင်းသူ၊ ဢမ်ႇၸႂ်ႈတွၼ်ႈၵႂႃႇပႂ်ႉၼႃႈၵူၼ်းတေႃႇယေးသူၼႃႇ၊ ဢမ်ႇၸႂ်ႈတွၼ်ႈတႃႇတေၵႂႃႇပႂ်ႉယၢမ်းႁႂ်ႈတၢႆတႅၼ်းတၢင်သူ ဢၼ်ၶဝ်ၵႂႃႇၼၼ်ႉ။ သူဢဝ်ၵႂႃႇတွၼ်ႈတႃႇႁႂ်ႈတပ်ႉသိုၵ်းမီးႁႅင်း ႁႂ်ႈမႃးၵႅတ်ႇၶႄပၼ်ၸိူဝ်ႉၶိူဝ်းႁဝ်း။ ၼင်ႇႁိုဝ်ၽူႈလၵ်ႉၵူၼ်းၸူၼ်တေဢမ်ႇမီး၊ ၽူႈလုၵ်ႉလၢမ်းတေဢမ်ႇမီး၊ ၽူႈႁၢႆႉၵူၼ်းမိူၵ်ႈတေဢမ်ႇမီးၼၼ်ႉ ႁဝ်းလူဝ်ႇမီးတပ်ႉသိုၵ်းလႄႈ ၶဝ်ၸိူဝ်းၼႆႉတေလႆႈၵူဝ်ၶႃႈၼႃႇ။ ပေႃးတပ်ႉသိုၵ်းဢမ်ႇၵႅၼ်ႇၶႅင် ပေႃးၼႆၸိုင် ပိူၼ်ႈမီးသိုၵ်းဢီးတေႃးၵေႃႈ ပိူၼ်ႈၽွမ်ႉမႃးၼႆ မၢင်ႇဝႆႉတပ်ႉသိုၵ်းၶဝ်၊ ပေႃးမၢင်ႇဝႆႉတပ်ႉသိုၵ်းၶဝ် ၵူၼ်းမိူင်းၶဝ်ၵေႃႈ ပိူၼ်ႈၶႂ်ႈၵေႃႈလႆႈဢႃႈၼႃႇ။ ဢမ်ႇၵျိူၵ်ႈၸႂ်ၵေႃႈ ပိူၼ်ႈယိုဝ်းတၢႆလႆႈၼႃႇ။ ၶႂ်ႈလႆႈငိုၼ်းမၼ်းၵေႃႈ မိူဝ်းယွၼ်းဢဝ်၊ ၶႂ်ႈလႆႈလုၵ်ႈမၼ်းၵေႃႈ မိူဝ်းယွၼ်းဢဝ်ၼႃႇ။ ယွၼ်းဢမ်ႇလႆႈ ၸူၼ်ဢဝ် လၵ်ႉဢဝ်။ ယွၼ်ႉပိူဝ်ႈသင်၊ ပိူၼ်ႈလႆႈဢၢၼ်းၼႃႇႁဝ်းၼႃႇ၊ ပိူၼ်ႈလႆႈၵူဝ်တပ်ႉသိုၵ်းႁဝ်းၼႃႇ။ တႄႇဝႃႈ ၼႂ်းတပ်ႉသိုၵ်းႁဝ်း ၵူႈၵေႃႉၵေႃႉ လူဝ်ႇပွင်ႇၸႂ်တီႈၼႆႈ။ ၵူၼ်းမိူင်းၼႆႉ ႁဵတ်းပုၼ်ႈၽွၼ်းတူဝ်ၵဝ်ႇ တဵမ်ထူၼ်ႈၼႆဝႃႈ ၵူၼ်းမိူင်းၼႆႉၼႃႇ။ ၵူၼ်းမိူင်းၼႆႉ သူၸဝ်ႈဝူၼ်ႉတူၺ်းၶႃႈ။ မိူၼ်ၸိူင်ႉႁဝ်းၶႃႈမႃးယူႇမိူင်းထႆး ႁဝ်းဢမ်ႇႁဵတ်းသင် တႃႇမိူင်းတႆး ဢမ်ႇၸႂ်ႈၼႃႇ။ ႁဝ်းမႃးတူဝ်ႁဝ်းမႃးတၢင်းၼႆႉၵေႃႈ ႁဝ်းလႆႈသၢင်ႈၶွၼ်ႇဢႃႈ ၼႂ်းမိူင်းႁဝ်း မီးပေႃႈမီးမႄႈ မီးပီႈမီးၼွင်ႉ။ ပိူၼ်ႈယွၼ်းၶွၼ်ႇမႃးဝႃႈ ႁဝ်းၵေႃႈပၼ်မိူဝ်းတီႈပေႃႈမႄႈ ပေႃႈမႄႈၵေႃႈၸၢႆႇပၼ်ၼႃႇ။ ပိူၼ်ႈယွၼ်းၶွၼ်ႇႁႆႈၶွၼ်ႇၼႃးဝႃႈ ၵႃႈမီးဢေႃႈၸႃႇ ၵႃႈၼၼ်ႉဢၼ်ၼႆႉ ႁဝ်းၵေႃႈသူင်ႇမိူဝ်းပေႃႈမႄႈၵေႃႈ ပေႃႈမႄႈပီႈၼွင်ႉၵူၼ်းတၢင်းလင်ႁဵတ်းႁေ ဢဝ်သၢင်ႈပၼ်ႁေ။ ၵူၼ်းမႃးမိူင်းထႆးၼႆႉ ၶႃႈယုမ်ႇယမ်ဝႃႈ ဢမ်ႇမီးၵေႃႉလႂ် တေဢမ်ႇလႆႈသၢင်ႈၶွၼ်ႇၼႃႇ။ ပေႃးဝႃႈမၢင်ၵေႃႉမၼ်းမႃးၵၼ်မူတ်းယဝ်ႉ ၸုၼ်ႉၵူႈၸိူဝ်ႉၵူႈလွႆႈမႃးပႅတ်ႈယဝ်ႉ ၼၼ်ႉတႄႉ ပဵၼ်ထႅင်ႈမဵဝ်း။ ၼၼ်ႉၵေႃႈ ၶိူဝ်းႁဝ်းၶႃႈယွမ်းမႃးၶႃႈၼႃႇ ပေႃးႁဵတ်းၼၼ်ၵေႃႈ ပီႈၼွင်ႉႁဝ်း မၢင်ၵေႃႉဝႃႈ လၢတ်ႈဝႃႈ မၼ်းၸႂ်ႈတႆး ၸႂ်ႈတႆး ဢမ်ႇၸႂ်ႈတႆးတႄႉ ဢမ်ႇပဵၼ်ၶႃႈၼေႃႈ၊ ဝႃႈၶဝ်တႅမ်ႈလိၵ်ႈတႆးမႃးၵေႃႈ ၸူမ်းၸွမ်းၼၼ်ႉၶႃႈၼႃႇ။ ၸိူင်ႉၼႆၵေႃႈလီၼႆ ႁဝ်းၶႃႈမႃးတူၺ်း ႁဝ်းၶႃႈၶႂ်ႈႁၼ်လႆႈၼႆ ႁဝ်းၶႂ်ႈႁၼ် တပ်ႉသိုၵ်းႁဝ်းၼႆႉၼႃႇ ပဵၼ်ၼမ်ႉၼိုင်ႈသဵင်လဵဝ်ၼႆၵေႃႈ ယႃႇပေမီးဢႃႈ ဝႃႈတႆးတေႃႇတႆးတိုၵ်းၵၼ်။ ၵမ်းၼႆႉ ပေႃးဝႃႈမိူဝ်းယူႇလႆႈၵုမ်းၵမ်ၼႂ်းပိုၼ်ႉတီႈလႆႈယဝ်ႉၼႆၵေႃႈ ယႃႇပေပၼ်တၢင်းလိူတ်ႇမႆႈၵူၼ်းမိူင်း၊ ႁႂ်ႈၵူၼ်းမိူင်းၼႆႉဢုၼ်ႇၸႂ်၊ ႁႂ်ႈၵူၼ်းမိူင်းၼႆႉ ယႃႇပေဢဝ်ၼႄၽၢင်ႁၢင်ႈမၼ်းဝႆႉဝႃႈ ၵူၼ်းမိူင်းၼႆႉမႃးပွႆးႁဝ်းၼမ်ၼႃႇ။ မၼ်းလႆႈမၢႆထိုင်ဝႃႈ ၵူၼ်းမိူင်းမႃးပွႆးႁဝ်းၼမ်ၼမ်ၼၼ်ႉ ၶဝ်ၵတ်းယဵၼ်ႁဝ်းႁႃႉၼႆ မၼ်းၸႂ်ႈၼႃႇ။ ပေႃးၶႂ်ႈႁူႉဝႃႈ ၵူၼ်းမိူင်းႁဝ်း ၵတ်းယဵၼ်ႁႃႉ ဢမ်ႇၵတ်းယဵၼ်ႁႃႉၼႆ ၵူၼ်းမိူင်းႁဝ်းၵျေႃႇႁႃႉ ဢမ်ႇၵျေႃႇႁႃႉ ၼႂ်းပိုၼ်ႉတီႈၼၼ်ႉၼႆ ႁဝ်းလူဝ်ႇတူၺ်းဝႃႈ လွၵ်းယူႇလၢႆးၵိၼ်ၶဝ်ပဵၼ်ၸိူင်ႉႁိုဝ်၊ ဝၢၼ်ႈၼႆႉမၼ်းယၢမ်ႈၵိုၼ်း ဝၼ်းမိူဝ်ႈၼႆႉမၼ်းပီႈဢေႇလူတ်းလူင်းၵႂႃႇၼႆ ႁဝ်းလူဝ်ႇလႆႈတူၺ်းတီႈၼၼ်ႈၵူၺ်း။ ၼင်ႇႁိုဝ်ၵူၼ်းဝၢၼ်ႈႁဝ်းတေၵိုၼ်းမႃး ၵူၼ်းႁဝ်းတေၼမ်မႃးၼႆ ႁဝ်းယႃႇပေၵႂႃႇတူၺ်းမိူဝ်ႈမၼ်းၵိုၼ်း မိူဝ်ႈပွႆး မိူဝ်ႈပွႆးတႄႉ ၶွင်မၼ်းမႃးၵူႈဝၢၼ်ႈၵူႈဢိူင်ႇၶႃႈလူးၼႃႇ။ ႁဝ်းလူဝ်ႇတူၺ်းမိူဝ်ႈႁဝ်းဢမ်ႇပဵၼ်ပွႆးၼႃႇ၊ ႁဝ်းလူဝ်ႇတူၺ်းမိူဝ်ႈၵူၼ်းမိူင်းႁဝ်းႁဵတ်းမႃးႁႃၵိၼ်ၼၼ်ႉ ၶဝ်ထူပ်းလွင်ႈယၢပ်ႇၸိူင်ႉႁိုဝ်၊ မိူဝ်ႈ 5 ပီပူၼ်ႉမႃးပဵၼ်ၸိူင်ႉႁိုဝ်၊ 10 ပီပူၼ်ႉမႃးပဵၼ်ၸိူင်ႉႁိုဝ်၊ မိူဝ်ႈလဵဝ်သမ်ႉပဵၼ်ၸိူင်ႉႁိုဝ်ၼႆ ႁႂ်ႈဢဝ်မၢၵ်ႇတႃၼႆႉသေလႄႈ လဵပ်ႈႁဵၼ်းတူၺ်းၼႃႇ ၸိူဝ်ႉၶိူဝ်းႁဝ်း။ ပေႃးပဵၼ်ၸိူင်ႉၼၼ်လႄႈ ယုမ်ႇယမ်ဝႃႈ တေၵႄႈပၼ်ႁႃထုၵ်ႇတီႈထုၵ်ႇတၢင်းမၼ်းယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈဢဝ်လွင်ႈၼႆႉသေလႄႈ တွင်ႈတၵ်ႉ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။